ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 10 လိူၼ် 3 ပီ 2025၊ လိူၼ် 4 ၶိုၼ်ႈမႃး ဝႃႈလႆႈယူႇ 12 ၶမ်ႈ။ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်တွၼ်ႈၵၢၼ် လၢႆးၵျၢင်ႉတိုဝ်းၵမ် ၶၢဝ်းယၢမ်း 8 မူင်း တေႃႇထိုင် 10 မူင်း ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼႆႉ ၼႆႉၵေႃႈ ႁဝ်းတေလႆႈမႃး သပ်းလႅင်း လၢႆးၵၢၼ်ၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ဢေႃႈ မိူဝ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႇတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၸီႉသင်ႇလႆႈၼႆႉ ဢမ်ႇၶႂ်ႈၶဝ်ႈၼႆၵေႃႈၶဝ်ႈယူႇ၊ ဢမ်ႇၶႂ်ႈပွင်းၼႆၵေႃႈပွင်းယူႇ၊ ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇယူႇ။ တီႈတႄႉမၼ်းၼႆႉ ၶႂ်ႈႁဝ်းႁၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ ဢၼ်ၼႆႉၸိူဝ်းလွင်ႈပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းဝႃႈယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ ဢၼ်ဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉၼႆ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ၊ မၼ်းပဵၼ်ဢၼတ်ႉတ။ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယုမ်ႉယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၵီႈၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ဢမ်ႇၵူဝ်ၼႆႉ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ဢမ်ႇၸူမ်းၼႆႉ ဢုပဵၵ်ႉၶႃတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ဢမ်ႇၶၢၼ်ႉ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉၼႆႉ ႁွင်ႉဝႃႈ လေႃးၵုတ်ႉတရႃႇ။ လေႃးၵုတ်ႉတရႃႇၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵႃႈႁိုဝ်ၼႆၵေႃႈ ယႃႇပေၵူဝ်မၼ်း။ သုၶတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ။ ဢုပဵၵ်ႉၶႃတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ ယႃႇပေၶၢၼ်ႉ။ ဢၼ်ၼႆႉပွင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉ မၼ်းပဵၼ်ယုၵ်ႈ သၽႃႇဝ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ။ မၼ်းဢမ်ႇၸႂ်ႈၸႂ်ႁဝ်းၼႆႉ ႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ။ သၽႃႇဝၼၢမ်ႇ သၽႃႇဝဝိၺၢၼ်ႇ တီႈဢၼ်ၵႂႃႇႁူႉၸၵ်း ၸဵပ်းၵႅၼ်ႇ တူင်ႉတွတ်ႇ ၼိပ်ႉသၢၼ်ႇ။ သၽႃႇဝဝေႇတၼႃႇၼႆႉ ၸဵပ်းၼၼ်ႉ မၼ်းဢမ်ႇၸႂ်ႈၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတႃႇၼႆႉ ႁွင်ႉပဵၼ်သၽႃႇဝၶွင်ဢၼတ်ႉတႃႇ။ မူႇပိူင်ႇၽွင်းငမ်းမၼ်းလႆႈ ရူႇပၶၼ်ႇထႃႇ ဢၼတ်ႉတႃႇ၊ ဝိၺၢၼ်ႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ။ ၸင်ႇဝႃႈ ယုၵ်ႈ ဝိၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် လွင်ႈတၢင်းသၽႃႇဝ တီႈမၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈဝႃႈ ဢၼ်မၼ်းၵႆႉယူႇၸမ်မီးမွမ်းႁဝ်း ၵႆႉမႃးၼႄၸၢၵ်ႈယႃႉၵဝ်းသေႇသေႇၼႆႉ မၼ်းပဵၼ်ဢတ်ႉတ။ ပဵၼ်ၵဝ် ၵဝ်ပဵၼ်၊ မီးၵဝ် ၵဝ်မီး ၼၼ်ႉၼႃႇ။ ၵဝ်ပဵၼ်ပေႃႈၸဝ်ႈႁိူၼ်းၼႆႉၼႃႇ၊ ၵဝ်ပဵၼ်မႄႈၸဝ်ႈႁိူၼ်းၼႆႉၼႃႇ၊ ၵဝ်ပဵၼ်မုၼ်ၸဝ်ႈ ၵဝ်ပဵၼ်ၸဝ်ႈသၢင်ႇ ၵဝ်ပဵၼ်မႄႈၶၢဝ်ၼႆႉၼႃႇ၊ ၵဝ်ပဵၼ်ပူႇၵႄႇပူႇၵၢင်ႉ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဢုပ်ႉ ဢုပ်ႉဢိူင်ႇ ဢုပ်ႉဝၢၼ်ႈ ဢုပ်ႉမိူင်းၼႆႉၼႃႇ၊ တေႃႇထိုင်ပေႃးဢုပ်ႉလူၵ်ႈၵမ်ႇၽႃႇ ဢုပ်ႉထိုင်မိူင်းၽီမိူင်းသၢင်ပုၼ်ႉ။ ၽီသၢင်ၵေႃႈ မၼ်းသမ်ႉဝႃႈပဵၼ်မၼ်းဢုပ်ႉမႃးၵဝ် ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ၊ ဢမ်ႇဝႃႈႁိူၼ်းလင်ၼႆႉ ဝၢၼ်ႈလင်ၼႆႉ ႁိူၼ်းလင်ၼႆႉ ဝတ်ႉလင်ၼႆႉ ၸိူဝ်းၼႆႉ တေႃႇထိုင်ဝၢၼ်ႈမိူင်း တေႃႇထိုင်လူၵ်ႈၵမ်ႇၽႃႇ တေႃႇထိုင်လိူၼ်ထိုင်လၢဝ် တေႃႇထိုင်မိူင်းၽီမိူင်းသၢင်ပုၼ်ႉ မၼ်းၵေႃႈဝႃႈမၼ်းႁဵတ်းဝႆႉ။ ၵမ်းၼႆႉ ၵဝ်မီးပိင်ႇၺႃႇတၢင်းႁူႉတၢင်းမေႃ ၵဝ်မီးလုၵ်ႈၼွင်ႉတပႄးၼမ်ၼႆ ၵဝ်မီးတၢင်းႁူႉတၢင်းႁၼ်ၼမ်ၼႆ ၵဝ်မီးဢုတ်ႉၸႃႇၶူဝ်းၶွင်ရတၼႃႇ ၵဝ်မီးဝၢၼ်ႈမီးမိူင်း ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်းၼႆ တေႃႇထိုင်ၵဝ်မီးလိူၼ်မီးလၢဝ် မီးလူၵ်ႈၵမ်ႇၽႃႇ ၵဝ်မီးမိူင်းၽီမိူင်းသၢင်ပုၼ်ႉ။ ၵမ်းၼႆႉ မီးႁူဝ်ၵဝ် ၶႃၵဝ် မီးမိုဝ်းၵဝ် တူဝ်ၵဝ် မီးၸႂ်ၵဝ် ၸဵပ်းၵဝ် မီးၶၼ်ႇထႃႇၶွင်ၵဝ် ဢၼ်ၼႆႉ ၵဝ်ၸိူဝ်းၼႆႉ တီႈမၼ်းၸွမ်းယႃႉၸွမ်းၵဝ်း ၸွမ်းၼႄတၢၵ်ႈယူႇ၊ ၸႂ်ႁဝ်း ဢႃႇယုႁဝ်းၵေႃႈ ၵႂႃႇၸွမ်းမၼ်းၼၼ်ႉယူႇ။ ၵွပ်ႈပိူဝ်ႈၼၼ် ဢၼ်တီႈၵၢဝ်ႇဝႃႈမႃးတင်းသဵင်ႈၼႆႉ တေလႆႈပွႆႇၽႃႈဝၢင်း ပႅတ်ႈမူတ်းမူတ်းသဵင်ႈသဵင်ႈ။ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းတႄႉၵေႃႈ ဢၼ်ဝႃႈသၢင်ႈပႃႇရမီႇၼၼ်ႉ ပွင်ႇဝႃႈ ဢဝ်ဢတ်ႉတတၢင်းၼွၵ်ႈဢွၵ်ႇ ၼႂ်းၶၢဝ်းတၢင်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ မႃးတေႃႇသူႈဢတ်ႉတၼႂ်းၼႆႉ ၼႂ်းၶၢဝ်းတၢင်း 6 ပီယွမ်း 2 လိူၼ်။ ဢတ်ႉတၼွၵ်ႈၼႆႉ ၸႂ်ႉၶၢဝ်းယၢမ်းမူတ်း 4 ဢသင်ႇၶႆႇ ပၢႆသႅၼ်ၵမ်ႇၽႃႇ။ ၵူၺ်းၵႃႈ ဢၼ်ၼႆႉပဵၼ်ပုတ်ႉထလူး၊ မိူၼ်ၼင်ႇႁဝ်းႁႃးတႄႉၵေႃႈ မၼ်းထိုင်တၢၼ်ႇၼၼ်ႉၼင်ႇၵဝ်ႇ။ လွၵ်းလၢႆး ၶႂ်ႈႁႂ်ႈဢတ်ႉတတၢင်းၼွၵ်ႈႁၢႆၼၼ်ႉၼႆၵေႃႈ ပေႃးႁဝ်းၼင်ႈ ပေႃးႁၼ်ၸဵပ်း ႁၼ်တုၵ်ႉၶမႃးၼႆၵေႃႈ ႁဝ်းယႃႇပေၵူဝ်ၼၼ်ႉ။ ပေႃးမၼ်းၸဵပ်းမႃးထိုင်တူဝ် ထိုင်ဢူၵ်းထိုင်ၸႂ်ယဝ်ႉၼႆၵေႃႈ ၸႂ်ၼႆႉမၼ်းၼိမ်မႃးၵူၺ်းဢႃႈ၊ ၸႂ်မၼ်းဢမ်ႇၸၢင်ႈၵႂႃႇတၢင်းလႂ်ဢႃႈ။ ၵွပ်ႈပိူဝ်ႈဝႃႈ ႁိူဝ်းမၼ်းလႆ ၸိူၵ်ႈမၼ်းဢမ်ႇၶၢတ်ႇလႆႈ၊ ႁဝ်းလူဝ်ႇႁၢင်ႈႁႅၼ်းဝႆႉလီလီၵူၺ်း။ မိူၼ်ႁဝ်းၵႂႃႇတိုၵ်းသိုၵ်း ႁဝ်းၵုမ်ႇၵႃႈလူဝ်ႇၵႂႃႇႁႃတိုၵ်းၵေႃႉၼႆႉၵေႃႉၼၼ်ႉယူႇၼႆ မၼ်းဢမ်ႇယဝ်ႉႁႂ်ႈပွၵ်ႈဢႃႈ။ ႁဝ်းလူဝ်ႇႁၢင်ႈႁႅၼ်းတီႈယူႇတၼ်းသဝ်းဝႆႉလီလီၶႅမ်ႉၶႅမ်ႉ။ ပေႃးယၢၼ်ႇသူႇမႃးၼႆၵေႃႈ ႁဝ်းၵေႃႈလူဝ်ႇႁၢင်ႈႁႅၼ်းတႃႇတေတေႃႇသူႈဢႃႈ။ ယုမ်ႇဝႃႈ ၵွပ်ႈပိူဝ်ႈၶဝ်ဢမ်ႇမိုတ်ႈၵူၺ်း တီႈယူႇတၼ်းသဝ်းႁဝ်းၼႆလႄႈ ပေႃးၶဝ်မႃးၵမ်းလႂ်ၵေႃႈ ၵွႆၵမ်းၼၼ်ႉၼႃႇ မၼ်းဢမ်ႇလိူဝ်လႆႈ။ ၼႆႉ လွၵ်းလၢႆးဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ၼင်ႇႁိုဝ်လႄႈ ၸဵပ်းမၼ်းတေၵိူတ်ႇ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆးၼၼ်ႉၼႆၵေႃႈ ႁဝ်းလူဝ်ႇႁၢင်ႈႁႅၼ်းဝႆႉ။ ပေႃးမၼ်းၽုတ်းပေႃႇမႃးၵမ်းလဵဝ်ၵေႃႈ ႁတ်းႁတ်းၼႆလႄႈ ဝၢင်းပဵၼ်ဢၼတ်ႉတၵမ်းလဵဝ်။ မိူဝ်ႈမၼ်းပႆႇႁၼ်တႄႉၵေႃႈ မၼ်းတေႃႈလႄႈသုၼ်ႇသၢၼ်ၵၼ်ၼႃႇ၊ ၵမ်းႁၼ်တူဝ် ၵမ်းႁၼ်ၸႂ် ၵမ်းႁၼ်ၸဵပ်း ၼႆႉ ၵမ်းၵႂႃႇႁၼ်ပိူၼ်ႈ ၵမ်းၵႂႃႇႁၼ်ၶဝ် မၼ်းတိုၵ်ႉၽူင်ႉပိဝ်ယူႇၼႃႇ။ မၢင်ပွၵ်ႈၵေႃႈၸဵပ်းၵေႃႈၸဵပ်း ၸႂ်ၵေႃႈယင်းတိုၵ်ႉပိဝ်ၵေႃႈမီးယူႇ။ သင်ဝႃႈ ပေႃးဝႃႈမၼ်းၼင်ႈလႄႈႁၼ်ၸဵပ်းၵမ်းလဵဝ် မၼ်းပိဝ်ၼႆႉ ၶႅမ်ႉၼႃႇဢႃႈ။ ပွင်ႇဝႃႈ ပႃႇရမီႇႁဝ်းၼႆႉ ၶႂ်ႈတဵမ်မႃးလွႆးလွႆးဢႃႈ၊ ၼမ်ႉၼႆႉမၼ်းၶႂ်ႈတဵမ်ဢႃႈ။ ပေႃးဢတ်ႉတတၢင်းၼွၵ်ႈ ဢမ်ႇယၢမ်ႈၼႄၸၢၵ်ႈၵဝ်းႁဝ်းၼၼ်ႉ လိူဝ်သေဢတ်ႉတတၢင်းၼႂ်းၼႆႉ ႁဝ်းလူဝ်ႇႁတ်းၵႄႈ။ ယုမ်ႇယမ်ဝႃႈ ပေႃးႁဵတ်းၵၢၼ်တၢင်းလီၼႆႉ ဢမ်ႇဝႃႈၵေႃႉလႂ်ၵေႃႈ တိုၼ်းတေႁတ်းတၢႆယူႇ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ပေႃးထိုင်ၶၢဝ်းယၢမ်းလူဝ်ႇတၢႆၵေႃႈ ၵႃႈၵႃႈတေလႆႈတၢႆယူႇ ပဵၼ်ၼင်ႇၵဝ်ႇ ဢမ်ႇမီးၽႂ်ၸွႆႈလႆႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းၽိုၵ်းပုၼ်ႈတႃႇတူဝ်ႁဝ်းတႄႉ မၼ်းၵေႃႈဢမ်ႇယၢပ်ႇ၊ ႁဝ်းလူဝ်ႇႁတ်းၸုၼ်ႉၵႄႈၼင်ႇၵဝ်ႇ။ ၵူၺ်းၵႃႈ ဢၼ်မၼ်းၸၢင်ႈမႃးယႃႉမႃးၼႄၸၢၵ်ႈမႃးၵဝ်းႁဝ်းၼႆႉ မၼ်းပဵၼ်ဢတ်ႉတတၢင်းၼွၵ်ႈ။ ၵွပ်ႈပိူဝ်ႈၼၼ် တႃႇဢၼ်တေလႆႈထူပ်းၺႃးဢၼတ်ႉတ လွၵ်းလၢႆးႁဵတ်းၵၢၼ်ဢၼတ်ႉတဝိပသ်သၼႃႇၼႆႉၼႆႉ ၸင်ႇဝႃႈ ဢၼ်မၼ်းထူပ်းယၢပ်ႇလႆႈၼႃႇ ဢၼ်ႁဝ်းၵႆႉႁေႃးသေႇသေႇ တႃႇတေထူပ်းဢူၺ်းၵေႃႉမိတ်ႈသူၺ်ႇလီၵေႃႈယၢပ်ႇ၊ တႃႇတေလႆႈထွမ်ႇတြႃးသဵတ်ႈၸႃႇၵေႃႈယၢပ်ႇ၊ ယဝ်ႉၵေႃႈ တႃႇတေလႆႈထွမ်ႇတြႃးသဵတ်ႈၸႃႇ ၵူႈၶိင်ႇၵူႈၶၢဝ်းယၢမ်း လႆႈၵႆႉထွမ်ႇမူတ်းသေႇသေႇၵေႃႈ ပဵၼ်ဢၼ်ယၢပ်ႇ။ ထွမ်ႇယဝ်ႉ သမ်ႉတေလႆႈဢဝ်ၶဝ်ႈၸႂ်ၼႆႉၵေႃႈ ပဵၼ်ဢၼ်ယၢပ်ႇ။ ၶဝ်ႈၸႂ်ယဝ်ႉၼႆ သမ်ႉတေလႆႈမႃးၵျၢင်ႉတိုဝ်းၵမ်လႄႈ ထွတ်ႇထွၼ်ၵိလေႇသႃႇဢွၵ်ႇၼၼ်ႉၵေႃႈ ပဵၼ်ဢၼ်ယၢပ်ႇ။ ၵွပ်ႈပိူဝ်ႈၼၼ် ဢၼ်ၼႆႉ ႁဝ်းသမ်ႉတေလႆႈပိုင်ႈဢိင်လိူဝ်သင်ၼႃႇ၊ ပိုင်ႈဢိင်လိူဝ်သေ ဢၼ်ၼႂ်းမင်ႇၵလႃႇ 38 ၼၼ်ႉ ဢသေႇဝၼႃႇၸ ၼႆႉ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵရမုတ်ႉတမင်ႇ ၼႆႉ လႄႈသင် ၵႃႇလဝေႃး ၸ ၼိဝႃႇတေႃး ၸ သၼ်ႇတုတ်ႉထိင်ႇ ၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိထိင်ႇ ၸ ဢေႇတံ မင်ႇၵလမုတ်ႉတမင်ႇ ၼႆ။ ၵႃႇလၶၢဝ်းယၢမ်းလႂ်လႄႈ ဢၼ်ႁဝ်းလႆႈမႃးႁဵတ်းၵၢၼ်တြႃးၼၼ်ႉ လွင်ႈဝႃႈမၼ်းပဵၼ်မင်ႇၵလႃႇဝႃႈ။ ၼႆႉၵေႃႈပဵၼ်မင်ႇၵလႃႇဢၼ်ၼိုင်ႈဝႃႈ။ ၵႃႇလၶၢဝ်းယၢမ်းဢၼ်ႁဝ်းႁဵတ်း ၶိင်ႇပေႃးႁဝ်းတွႆႇႁိင်မႃး ႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉ ၶၢဝ်းယၢမ်း ၶၢဝ်းၵတ်း တီႈၶၢဝ်းမႆႈလူႇလူႇၼႆႉ ၼႆႉႁွင်ႉဝႃႈပဵၼ်ၵႃႇလ ဢၼ်ၶၢဝ်းယၢမ်းဢမ်ႇသၢင်ႇထုၵ်ႇၼႆႉ ဢၼ်ႁဝ်းလႆႈမႃးပိုတ်ႇပၢင်တြႃးၼႆႉ ဢၼ်ၼၼ်ႉပဵၼ်ၵႃႇလ ၵႃႇလၶၢဝ်းယၢမ်းဢၼ်လီဝႃႈ ဢမ်ႇၸႂ်ႈဝႃႈၵႃႇလလႄႈ ၶၢဝ်းယၢမ်းၼႆႉၼႆႉ လူဝ်ႇတူၺ်းယၢမ်းႁႃႈတႃၵွၼ်ႇၼႃႇ။ ၵႃႇလၶၢဝ်းယၢမ်းၼႆႉ မၼ်းဢမ်ႇပေႃးလီႁဵတ်းၼႆႉ မၼ်းဢမ်ႇၸႂ်ႈဝႃႈ။ ဝၼ်းလီဝၼ်းလီ မၼ်းဢမ်ႇမီးဝႃႈ။ ပေႃးႁဝ်းႁဵတ်းဝၼ်းလီ ပေႃးႁဵတ်းၵၢၼ်လီၼႆႉ မၼ်းတိုၼ်းလီၵူႈဝၼ်းဝႃႈ။ ၵႃႇလဝေႇလႃႇၼၼ်ႉၵေႃႈ ပဵၼ်ၵႃႇလဢၼ် ဝေႇလႃႇဢၼ်လီၵူႈဝၼ်းဝႃႈ။ ပေႃးႁဵတ်းၵၢၼ်တၢင်းလီ ဝၼ်းမၼ်းၶႂ်ႈလီၵေႃႈယဝ်ႉဝႃႈ ပေႃးႁဝ်းႁဵတ်းၵၢၼ်မိူၵ်ႈၼႆႉ မၼ်းတိုၼ်းပဵၼ်မင်ႇၵလႃႇဝႃႈ မၼ်းပဵၼ်ဢမင်ႇၵလႃႇဝႃႈ။ ၼႆႉ ၶၢဝ်းယၢမ်းၵႃႇလဝေႇလႃႇၼၼ်ႉ ပတိလူဝ်ႇ သပ်ႉပသေႇ ၸ ပုပ်ႉပေႇ ၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိထိင်ႇ ၸ ဢေႇတံ မင်ႇၵလမုတ်ႉတမင်ႇ။ ပတိလူဝ်ႇပတေႇ သပ်ႉပသေႃး ၸ ၼႆႉ ဢွင်ႈတီႈတီႈလႂ်လႄႈ ပဵၼ်တီႈဢၼ်ၵျၢင်ႉတိုဝ်းၵမ်တြႃးၼႆႉ ၼၼ်ႉပဵၼ်ဢွင်ႈတီႈတီႈဢၼ်မင်ႇၵလႃႇဝႃႈ။ ဢၼ်ၼႆႉ ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မၼ်းပဵၼ်ဢွင်ႈတီႈတီႈပဵၼ်မင်ႇၵလႃႇ။ ပေႃးဝႃႈႁဵတ်းၵၢၼ်လီၼႆႉ တီႈလႂ်ၵေႃႈယဝ်ႉဢႃႈ ဝႃႈတီႈႁေႃတီႈႁိူၼ်း ဝႃႈတီႈဝတ်ႉတီႈၵျွင်း ဝႃႈတီႈပႃႇႁဵဝ်ႈ ဝႃႈတီႈထိူၼ်ႇ ဝႃႈတီႈထမ်ႈ ဝႃႈတီႈတူၼ်ႈမႆႉတူၼ်ႈတေႃႇ ဢွင်ႈတီႈၼၼ်ႉၼႃႇ မၼ်းပဵၼ်ဢွင်ႈတီႈတီႈမီးမင်ႇၵလႃႇဝႃႈ။ ဢသေႇဝၼႃႇၸ ယႃႇႁဵတ်းၵေႃႉၵူၼ်းမိူၵ်ႈဝႃႈ။ ပၼ်ႇတိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတံ မင်ႇၵလမုတ်ႉတမင်ႇ ၼႆႉ လိူၵ်ႈႁဵတ်းၵေႃႉၵူၼ်းလီမီးသိၼ်ထမ်းဝႃႈ။ ၵူၼ်းႁဝ်းၼႆႉ ပေႃးပဵၼ်ၵူၼ်းလီၵေႃႉၼိုင်ႈ သမ်ႉၵႂႃႇႁဵတ်းၵေႃႉၵူၼ်းလီယူႇ သီႇႁႃႈၵေႃႉၵေႃႈ ႁဝ်းၵေႃႈတေပဵၼ်ၵူၼ်းမိူၵ်ႈၵႂႃႇဝႃႈ။ ၵေႃႈၼႆ ၵူၼ်းဢၼ်ႁဝ်းဢမ်ႇလီၼိုင်ႈၵေႃႉၼႆႉ ႁဝ်းသမ်ႉၶတ်းၸႂ်ႁဵတ်းၵေႃႉၵူၼ်းလီယူႇတိၵ်းတိၵ်း ယူႇၸွမ်းၵူၼ်းလီယူႇတိၵ်းတိၵ်းၼႆၵေႃႈ ႁဝ်းၵေႃႈသမ်ႉတေပဵၼ်ၵူၼ်းလီၵႂႃႇၼင်ႇၵဝ်ႇဝႃႈ။ ၵူၼ်းဢတ်ႉတၼိုင်ႈၵေႃႉၼႆႉ ပေႃးၵႂႃႇႁဵတ်းၵေႃႉၵူၼ်းဢၼ်ပဵၼ်ဢၼတ်ႉတယူႇႁႃႈၵေႃႉၵေႃႈ ပဵၼ်ဢၼတ်ႉတၵႂႃႇလၢႆလဵဝ်။ ၵူၼ်းဢၼတ်ႉတၼိုင်ႈၵေႃႉၼႆႉ သမ်ႉၵႂႃႇႁဵတ်းၵေႃႉၵူၼ်းဢၼ်ပဵၼ်ဢတ်ႉတဢဝ်သီႇႁႃႈၵေႃႉၼႆႉၵေႃႈ သမ်ႉတေယဵၼ်းပဵၼ်ၶဝ်ၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈမၼ်းပႆႇပဵၼ်ဢၼတ်ႉတၸႅတ်ႈတိူဝ်ႉၼၼ်ႉၼႃႇ။ ပေႃးပဵၼ်ဢၼတ်ႉတၸႅတ်ႈတိူဝ်ႉ တေႁူႉဝႃႈ ၼမ်ႉလႆလွင်ႈၵေႃႈ မၼ်းလွင်ႈၸွမ်းၼင်ႇၵဝ်ႇ၊ ၼမ်ႉၵေႃႈပဵၼ်ႁင်းၼမ်ႉ ၼမ်ႉမၼ်းၵေႃႈပဵၼ်ႁင်းၼမ်ႉမၼ်းၼင်ႇၵဝ်ႇ။ မၼ်းလႆလွင်ႈၸွမ်းၵၼ်လႆႈ မၼ်းယူႇၸွမ်းၵၼ်လႆႈ မၼ်းတိတ်းယူႇၸွမ်းၵၼ်သေတႃႉၼႆၵေႃႈ မၼ်းလေႃးလႄးသုၼ်သၢၼ်ၵၼ်လႆႈ။ ၵွပ်ႈပိူဝ်ႈၼၼ်ၼႆႉ ဢဝ်ၽႂ်ပဵၼ်ဢလွင်ႈဢၵျွင်းမၼ်းလႃႇၼႆ ဢဝ်ဢၼႃႇထပိၼ်ႇတိၵသထေးၼႆႉ ပဵၼ်လွင်ႈဢၵျွင်းမၼ်းဝႃႈ။ ၵွပ်ႈပိူဝ်ႈလႆႈႁဵတ်းၵေႃႉၵူၼ်းလီ မီးသိၼ်မီးထမ်းၼႆႉၵေႃႈ ယဵၼ်းပဵၼ်ၵူၼ်းလီၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈလုၵ်ႈဢၼႃႇထပိၼ်ႇတိၵသထေးၼႆႉ မီးသၢမ်ၵေႃႉပီႈၼွင်ႉဝႃႈ။ ၸုလသုၽထ ယဝ်ႉၵေႃႈ မႁႃႇသုၽထ ယဝ်ႉၵေႃႈ ၸၢႆးၵႃႇလဝႃႈ။ ယဝ်ႉၵေႃႈ ၼႂ်းႁေႃၼႂ်းႁိူၼ်းၶဝ်ၼၼ်ႉ တူၵ်းပဵၼ်ဢရိယႃႇၵႂႃႇသဵင်ႈသဵင်ႈဝႃႈ။ ဢၼႃႇထပိၼ်ႇၵေႃႈ ပဵၼ်ဢရိယႃႇ၊ ၵေႃႉပဵၼ်မေးမၼ်းၵေႃႈ ပဵၼ်ဢရိယႃႇ သေႃးတႃႇပၼ်ႇ၊ ၵေႃႉပဵၼ်လုၵ်ႈယိင်းမၼ်း ၸုလသုၽထၼၼ်ႉၼႆႉၵေႃႈ ပဵၼ်သေႃးတႃႇပၼ်ႇဝႃႈ။ မႁႃႇသုၽထၼၼ်ႉသမ်ႉ ပဵၼ်သၵိတႃႇၵၢမ်ႇၼၼ်ႉ။ ႁဵတ်းသင်လႄႈဝႃႈၼၼ်ၼႆ ၵွပ်ႈပိူဝ်ႈၸၢႆးၵႃႇလၼႆႉ ဢၼ်ၼႆႉႁဝ်းယၢမ်ႈႁေႃးၵၼ်လၢႆတီႈလၢႆတၢင်းဢႃႈ။ ၵူၺ်းၵႃႈ ၵူဝ်လိုမ်းၼႆလႄႈ ႁဝ်းၵေႃႈသမ်ႉၶိုၼ်းဢဝ်မႃးႁေႃး မႃးပျေႃးထႅင်ႈ ၼင်ႇႁိုဝ်လႄႈ ႁဝ်းႁဵတ်းၵေႃႉၵူၼ်းမဵဝ်းႁိုဝ်လႄႈ သမ်ႉပေႃးတေလႆႈပဵၼ်ၵူၼ်းမဵဝ်းၼၼ်ႉၵႂႃႇၼႆ။ ၵွပ်ႈပိူဝ်ႈၸၢႆးၵႃႇလၼႆႉ မၼ်းၸိူၵ်ႈဢႅဝ်ႇ ၸိူၵ်ႈမူၼ်ႈ ၸိူၵ်ႈပျေႃႇဢႃႈ၊ ၸိူၵ်ႈလႄႇ ၸိူၵ်ႈလဵၼ်ႈ ၸိူၵ်ႈၵိၼ်ၼၼ်ႉၼႃႇ။ မႄႈမၼ်းၵေႃႈသမ်ႉဢဝ်ၸႂ် ပေႃးမႃးယွၼ်းငိုၼ်းမိူဝ်ႈလႂ်ၵေႃႈ ပၼ်ယူႇတိၵ်းတိၵ်းဝႃႈ။ ပေႃးမႃးတူၺ်းၼႆႉ မၼ်းသၢင်ႇထုၵ်ႇၼႆ လုၵ်ႈၸၢႆးၵဝ်ၼႆႉ ဢၼ်ႁဝ်းႁႃးတင်းမူတ်းတင်းသဵင်ႈၼႆႉ ၸူၼ်းၵၼ်တူၵ်းပဵၼ်ဢရိယႃႇယဝ်ႉ ၵိုတ်းမၼ်းၵေႃႉလဵဝ်ၼႆႉ ဢီႈသင်ၵေႃႈဢမ်ႇလႆႈၼႆ မၼ်းတေသုမ်းဢႃႈၼႆ။ မၼ်းၵိုင်ႇႁဵတ်း ႁဝ်းသမ်ႉပဵၼ်တၵႃႇၽြႃးပဵၼ်ၸဝ်ႈ လုမ်းလႃး လူလႄး လုမ်းလႃးထိုင်ၽြႃးပဵၼ်ၸဝ်ႈ မၼ်းသမ်ႉ ၼႃတူၺ်းၽြႃးပဵၼ်ၸဝ်ႈ ဢမ်ႇဝႆႈဢမ်ႇသႃ ဢမ်ႇယုမ်ႇယမ်ၵိူဝ်းလီ သမ်ႉၵုမ်ႇၵႂႃႇဢႅဝ်ႇဢႅဝ်ႇလဵၼ်ႈလဵၼ်ႈ ထိုင်ၵၢင်ၶမ်ႈၵၢင်ၶိုၼ်းမႃးၵေႃႈ လူဝ်ႇဢႅဝ်ႇၸွမ်းတႆးၵေႃႉတႆးသဵဝ်ႇ ႁႃၵိၼ်လဝ်ႈ ႁႃဢႅဝ်ႇမူၼ်ႈဢႅဝ်ႇပျေႃႇၼႆ ဢမ်ႇမီးဢၵျူဝ်းသင်တႃႇမၼ်းလူးၼႆ။ ၵဝ်တေႁဵတ်းႁိုဝ် ၵူၼ်းမဵဝ်းၼႆႉၼႆ တေလႆႈႁဵတ်းၸိူင်ႉႁိုဝ်ၼႆ ၵေႃႈဝူၼ်ႉ ၵမ်းၼႆႉ မၼ်းၸင်ႇလႆႈဝူၼ်ႉဢွၵ်ႇဝႃႈ ၵႂႃႇဝႃႈတီႈမႄႈမၼ်းဝႃႈ သူယႃႇပေပၼ်ဝႃႈ ငိုၼ်းမၼ်းၼႃႇ။ ပၼ်ၸိူင်ႉႁိုဝ်လႃႇ လုၵ်ႈႁဝ်းၵေႃႉလဵဝ် လုၵ်ႈၸၢႆးၵေႃႉလဵဝ်ၵူၺ်းလူး ၶႂ်ႈလႆႈၵေႃႈပၼ်ၼႆတႄႉ ငိုၼ်းၶမ်းႁဝ်းမီးၼမ်ပေႃးတၢၼ်ႇၼႆႉ သူပၼ်လႆႈၸႂ်ယူႇ။ ၵူၺ်းၵႃႈ လုၵ်ႈႁဝ်းၼႆႉ မၼ်းႁဵတ်းတၢင်းလီလူးၼႆဝႃႈ ပၼ်ၵေႃႈ မၼ်းၵႂႃႇဢႅဝ်ႇၵႂႃႇလႄႇ ၵိၼ်လဝ်ႈၵိၼ်ယႃႈၵူၺ်းၼႃႇ။ မၼ်းပဵၼ်ဢၵျူဝ်းသင်လူး ၼႆဝႃႈ။ ႁဝ်းပဵၼ်ပေႃႈၸဝ်ႈႁိူၼ်းၼႆႉ ႁဝ်းမီးၼႃႈတီႈတႃႇတေႁႄႉလႆႈဢႃႈ ယႃႇပေပၼ်ၼႆ။ ပီႈၼၢင်းမၼ်းၵေႃႈ သင်ႇဝႆႉၵူႈၵေႃႉ ဢမ်ႇႁႂ်ႈပၼ်ဝႃႈ ပေႃးမႃးယွၼ်းငိုၼ်း။ ၵေႃႈၼႆ ပေႃးပဵၼ်ၼၼ်မႃးၼႆ မၼ်းၵေႃႈယွၼ်းတီႈလႂ်ၵေႃႈ ပိူၼ်ႈဢမ်ႇပၼ်မၼ်းၼႃႇ။ မၼ်းၵေႃႈမႃးၼင်ႈငဝ်ဝႆႉ။ ဢၼႃႇထပိၼ်ႇတိၵသထေး ၸိူင်ႉၼႆၵေႃႈထၢမ်ဝႃႈ လုၵ်ႈၸၢႆးၵဝ် ႁဵတ်းသင်လႃႇ မိူဝ်ႈၼႆႉ မိူဝ်းဢႅဝ်ႇဝႃႈ ငိုၼ်းဢမ်ႇမီးလူးၼႆဝႃႈ။ ယွၼ်းၽႂ်ၵေႃႈ ၽႂ်ဢမ်ႇပၼ်ၼႆ ပေႃႈႁဝ်းဢမ်ႇႁႂ်ႈပၼ်လူးၼႆ။ မိူဝ်းၶႂ်ႈလႆႈဢေႃႈႁႃႉၼႆ ၶႂ်ႈလႆႈၵူၺ်းလူး။ ပေႃးမိူဝ်းၶႂ်ႈလႆႈၵေႃႈ တေပၼ်မိူဝ်းႁဵင်ၼိုင်ႈ၊ ပေႃးမိူဝ်းႁဵတ်းၸွမ်းၵဝ်ၼႆဝႃႈ ႁဵတ်းသင်ၶႃႈလႃႇၼႆဝႃႈ။ မိူဝ်းလူဝ်ႇၵႂႃႇၼွၼ်းၵျွင်းၼႆဝႃႈ၊ လူဝ်ႇၵႂႃႇဢဝ်သိၼ်ဝႃႈ။ ပေႃးမိူဝ်းၵႂႃႇဢဝ်သိၼ်တီႈၽြႃးပဵၼ်ၸဝ်ႈ တီႈဝတ်ႉၼႆႉ ၵဝ်တေပၼ်ယူႇ၊ ပေႃးမိူဝ်းဢဝ်သိၼ်ပွၵ်ႈမႃးၼႆ ၵဝ်တေပၼ်ငိုၼ်းတႃႇႁဵင်ၼိုင်ႈ။ မၼ်းၵေႃႈၸူမ်းၼႃႇၼႃႇ ၵွပ်ႈပိူဝ်ႈမၼ်းလႆႈဢႅဝ်ႇလၢႆဝၼ်းယဝ်ႉ ငိုၼ်းၵေႃႈဢမ်ႇမီးလူး၊ သမ်ႉတေလႆႈငိုၼ်းၼႆ သမ်ႉဝႃႈၵႂႃႇၼွၼ်းၶိုၼ်းလဵဝ်ၵေႃႈလႆႈ ၵိုင်ႇတၢၼ်ႇယူႇ။ မၼ်းၵေႃႈႁပ်ႉပၢၵ်ႇမၼ်းၵေႃႈ ထိုင်လႃႈဝၼ်းမႃးၵေႃႈ ဢွၼ်မိူဝ်းၼွၼ်းတီႈဝတ်ႉၸေႇတဝုၼ်ႇ။ မိူဝ်းၼွၼ်းဝတ်ႉၵေႃႈ မၼ်းၵေႃႈထွမ်ႇတြႃးသင်၊ မၼ်းၵေႃႈၼွၼ်း မၼ်းၵေႃႈထိုင်မိူင်းလႅင်းမႃး ၼႅတ်ႈပွၵ်ႈမႃး။ ပေႃးၼႅတ်ႈပွၵ်ႈမႃးယဝ်ႉၼႆၵေႃႈ ပေႃႈၵေႃႈမႆႈၸႂ်ဝႃႈ မၼ်းၵႂႃႇၼွၼ်းဝတ်ႉၼွၼ်းဝႃး ဢဝ်သိၼ်ဢုပူဝ်သထၼႆႉ သိၼ်ပႅတ်ႇၼႆႉ မၼ်းၵူဝ်မၼ်းတွင်ႉမႆႈၶဝ်ႈၼႆၵေႃႈ ၼႅတ်ႈႁဵတ်းၶဝ်ႈႁုင်လႅဝ်ပၼ်မၼ်းၼႆ။ လုၵ်ႈၸၢႆးၵဝ် ၵိၼ်ၶဝ်ႈဢေႃႈၵွၼ်ႇၼႆ။ ဢမ်ႇၵိၼ် ဢဝ်ငိုၼ်းမႃးလႄႈ ငိုၼ်းမီးတီႈလႂ်။ မၼ်းၵေႃႈၸူၵ်းပၼ်ႁဵင်ၼိုင်ႈ။ ပေႃးၸူၵ်းပၼ်ႁဵင်ၼိုင်ႈယဝ်ႉၵေႃႈ မၼ်းၵေႃႈၵႂႃႇလႄႇၵႂႃႇဢႅဝ်ႇဢႃႈ ဢမ်ႇၼႆ။ ပေႃးၵႂႃႇလႄႇၵႂႃႇဢႅဝ်ႇဢဝ်ၼႆ လၢႆလၢႆဝၼ်းမႃးၼႆႉ ငိုၼ်းၼႆႉသဵင်ႈယဝ်ႉလူး ဢမ်ႇမီးဢႃႈ ငိုၼ်း ၸၢႆႇမူတ်းယဝ်ႉၼႃႇ။ ပေႃးၸၢႆႇမူတ်းယဝ်ႉၼႆၵေႃႈ မၼ်းၼင်ႈငဝ်ဝႆႉႁင်းမၼ်းဝႃႈ။ မၼ်းၵေႃႈၼွၼ်းဝတ်ႉမႃးၼႆႉ ဢီႈသင်ၵေႃႈဢမ်ႇလႆႈမႃးလူးၼႆ မၼ်းၸႂ်ႈၵႂႃႇထွမ်ႇတြႃးလူးၼႆ မၼ်းၵေႃႈၼွၼ်းတႄႉၼႆ။ မၼ်းၸင်ႇလႆႈႁွင်ႉမႃးလႄႈ လုၵ်ႈၵဝ်ဝႃႈ ၵမ်းၼႆႉ ပေႃးၵႂႃႇၼွၼ်းဝတ်ႉမႃးၼႆ မိူဝ်းၸွင်ႇၶႂ်ႈလႆႈငိုၼ်းၼႃႇ၊ ၶႂ်ႈလႆႈ ပေႃးၶႂ်ႈလႆႈၼႆ ၵဝ်တေပၼ်ၵူၺ်းၼႆဝႃႈ။ ၵူၺ်းၵႃႈ ပေႃးမိူဝ်းၵႂႃႇၵမ်းၼႆႉတႄႉ မိူဝ်းတေလႆႈႁဵၼ်းႁူႉဢဝ်ၵႃႇထႃႇၼိုင်ႈၶေႃႈ လူဝ်ႇဢဝ်မႃးသွၼ် လူဝ်ႇဢဝ်မႃးပျႃးၼႄၵဝ် မႃးမွၵ်ႇၼႄၵဝ် ၵႃႇထႃႇ ဢၼ်လႂ်ၵေႃႈလႆႈ ႁႂ်ႈလႆႈမႃး။ ပေႃးမိူဝ်းႁဵတ်းလႆႈၼႆ ၵဝ်ၸင်ႇတေပၼ်။ ပေႃးမိူၼ်မိူဝ်ႈၵူႈပွၵ်ႈတႄႉ မိူဝ်းဢမ်ႇလႆႈသင်မႃးလႄႈ ဢီႈသင်မိူဝ်းၵေႃႈဢမ်ႇႁူႉ၊ ၵႃႇထႃႇပဵၼ်ႁိုဝ်ၵေႃႈ မိူဝ်းဢမ်ႇႁူႉတႄႉ ဢၼ်ၼၼ်ႉတႄႉ ဢမ်ႇပၼ်ၼႃႇၼႆဝႃႈ။ ၵူၺ်းဝႃႈ ပေႃးမိူဝ်းလႆႈၵႃႇထႃႇၼိုင်ႈႁူဝ်မႃးတႄႉ ၵဝ်တေပၼ်ယူႇၵူၺ်းၼႆ လႆႈယူႇၼႆ မၼ်းယၢမ်ႈမၼ်းၼႃႇ။ ၵေႃႈၼႆ မၼ်းၵေႃႈၶဝ်ႈၵႂႃႇဢဝ်ၵေႃႈ ၵႂႃႇယွၼ်းသိၼ်ယွၼ်းသင် ဢဝ်ၵေႃႈ ၵႂႃႇဝႆႈသႃထၢမ်ၽြႃးပဵၼ်ၸဝ်ႈ။ ဢေႃႈ ၽြႃးပဵၼ်ၸဝ်ႈၶႃႈ ၶႅၼ်းတေႃႈသွၼ်ၵႃႇထႃႇပၼ်ၶႃႈပႄႉပုၵ်ႈၼိုင်ႈဢႃႈ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈဝူၼ်ႉတူၺ်း ဢေႃႈ ပေႃႈမၼ်းၸႂ်ႉမႃးလူးၼႆၼႆႉ မၼ်းမီးဢၵျွင်းမၼ်းၼႃႇၼႆၼႆႉ။ ၽြႃးပဵၼ်ၸဝ်ႈၵေႃႈ ၸင်ႇလႆႈတူၺ်းဝႃႈ ဢေႃႈ ၵူၼ်းၵေႃႉၼႆႉၵေႃႈ ပဵၼ်ၵူၼ်းလီယူႇလူးၼႆႉ မၼ်းမီးတိုဝ်ႉတၢင်းတႃႇတေလႆႈမၵ်ႉတြႃး ၽူဝ်ႇတြႃး ၼႆၵေႃႈ ပိူဝ်ႈမၼ်းၵႂႃႇႁဵတ်းၵေႃႉၵူၼ်းၽိတ်းၼႆလႄႈ မၼ်းလႆႈပဵၼ်ၵူၼ်းၸိူင်ႉၼၼ်ၵႂႃႇၼႆႉ ပေႃးမၼ်းၵေႃႈမီးသုၼ်ႇလႆႈသုၼ်ႇပဵၼ် တႃႇတေလႆႈတြႃးၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ တူၺ်းႁူႉႁၼ်ၼႆလႄႈ လီယူႇ ၸင်ႇလႆႈပၼ်တြႃးမၼ်းၼၼ်ႉၼႃႇ ၵမ်းၼႆႉ။ ပေႃးပၼ်တြႃးမၼ်းၼႆ ၽြႃးပဵၼ်ၸဝ်ႈႁဝ်းသမ်ႉ ဢထိထၢၼ်ႇဝႃႈ ပေႃးဝႃႈမၼ်းလိုမ်းႁူဝ် ၶိုဝ်းပေႃးဝႃႈမၼ်းလႆႈႁူဝ် လိုမ်းႁၢင်ဝႃႈ၊ ပေႃးမၼ်းလႆႈႁၢင် လိုမ်းႁူဝ်ဝႃႈ။ ပေႃးၵႂႃႇယွၼ်းၵႃႇထႃႇႁဝ်းၼႆ မိူဝ်ႈႁူဝ်လူင်ငဝ်ႈပိုင်းမၼ်းတႄႉ မၼ်းမႃးၸၢၵ်ႈၸၢၵ်ႈၼႆလႆႈယူႇဝႃႈ။ ၵေႃႈၼႆ ပေႃးထိုင်တီႈ မၼ်းမႃးၸၢၵ်ႈတူၺ်းတႄႉတႄႉ သမ်ႉဢမ်ႇလႆႈဝႃႈ။ မၼ်းၵေႃႈဝႃႈ ၵႃႇထႃႇၼႆႉ ယၢပ်ႇၼႃႇဢေႈၼႆ ၵႂႃႇယွၼ်းၵႃႇထႃႇမႂ်ႇၵွၼ်ႇ။ သမ်ႉၵႂႃႇယွၼ်းၵႃႇထႃႇမႂ်ႇၼၼ်ႉၼႃႇ။ ပေႃးၵႂႃႇယွၼ်းၵႃႇထႃႇမႂ်ႇထႅင်ႈယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ သမ်ႉပၼ်ၵႂႃႇထႅင်ႈ။ ပေႃးပၼ်ပၼ်ယဝ်ႉ မႃးၸၢၵ်ႈၸၢၵ်ႈတူၺ်း သမ်ႉလိုမ်းထႅင်ႈဝႃႈ။ ၼႆႉၵေႃႈယၢပ်ႇၼႃႇ ၵႂႃႇယွၼ်းထႅင်ႈၵမ်းၼိုင်ႈဝႃႈ။ ၽြႃးပဵၼ်ၸဝ်ႈၵေႃႈ ပၼ်ၵႃႇထႃႇမၼ်းထႅင်ႈဢႃႈ။ ႁဝ်းဝႃႈ ပေႃးဢဝ်ပိူင်တႅၵ်ႈမၼ်းၵေႃႈ မၼ်းတေဝႃႈ လွင်ႈဢၼိၸ်ႉၸ တုၵ်ႉၶ ဢၼတ်ႉတႁိုဝ် လွင်ႈသဵတ်ႈၸႃႇတြႃးႁိုဝ် တႄႉၵေႃႈဢမ်ႇႁူႉၼႃႇ။ ပေႃးဝႃႈပဵၼ်ၸိူင်ႉၼၼ်မႃးၼႆ မၼ်းသိုပ်ႇၵၼ်ၼႃႇ ၵႃႇထႃႇၼႆႉ။ မၼ်းသိုပ်ႇၵၼ်ၼၼ်ႉၼႃႇ။ ပေႃးမၼ်းသိုပ်ႇၵၼ်ယဝ်ႉၼႆ ပေႃးပွၵ်ႈထူၼ်ႈသၢမ်မႃးတႄႉ မၼ်းပဵၼ်ယဝ်ႉၼႆ ပေႃးမိူဝ်ႈၽုၵ်ႈမႃး ပေႃးၵဝ်ဢမ်ႇမီးၵႃႇထႃႇၵႂႃႇမွၵ်ႇၼႄ ပေႃးၵဝ်တႄႉ ၵဝ်တေဢမ်ႇလႆႈငိုၼ်းယဝ်ႉဢႃႈ။ မၼ်းၵေႃႈတင်ႈၸႂ်တင်ႈၶေႃးလႄႈ ဝူၼ်ႉတူၺ်းလီလီဝႃႈ ၵႃႇထႃႇတီႈမၼ်းလႆႈႁဵၼ်းႁူႉမႃးၼႆႉ မၼ်းပဵၼ်သင်တႄႉတႄႉဢႃႈ။ ပႃးဢူၵ်းပႃးၸႂ်လႄႈ ဝူၼ်ႉတူၺ်းလီလီလူးၼႆဝႃႈ။ ပေႃးဝႃႈမၼ်းဝူၼ်ႉသိုပ်ႇၵႂႃႇသိုပ်ႇမႃး ဝူၼ်ႉသိုပ်ႇၵႂႃႇသိုပ်ႇမႃးၵေႃႈ ဢဝ်မၼ်းတူၵ်းပဵၼ်သေႃးတႃႇပၼ်ႇၵႂႃႇ တတ်းပႅတ်ႈဝိၸိၵိတ်ႉသႃႇ တၢင်းယုမ်ႇၽိတ်းမၼ်းၼၼ်ႉ ဢတ်ႉတတိတ်ႉထိၼၼ်ႉ ၶႃတင်းလင်။ ၵေႃႈၼႆ ၸၢႆးၵႃႇလၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ၵေႃႈၼႆ ပေႃးတူၵ်းပဵၼ်သေႃးတႃႇပၼ်ႇၵႂႃႇၵေႃႈ မၼ်းၵေႃႈၵတ်းယဵၼ်ႁင်းမၼ်းယဝ်ႉ။ မိူဝ်ႈၵူႈပွၵ်ႈတႄႉ မၼ်းၼႅတ်ႈလႅၼ်ႈပွၵ်ႈမႃးႁင်းၵူၺ်းမၼ်းၼႃႇ၊ မၼ်းမႃးၸွမ်းၸဝ်ႈသင်ႇၶႃႇရႁၢၼ်းၶဝ် မႃးၸွမ်းၽြႃး။ ၵေႃႈၼႆ ပေႃးထိုင်ၵၢင်ၼႂ်ၸဝ်ႉမႃး ဢၼႃႇထပိၼ်ႇတိၵသထေး ၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈမႃးတီႈႁိူၼ်းၼႆႉ တီႈၵၢပ်ႈၶဝ်ႈသွမ်းၽၵ်းသွမ်းၼၼ်ႉ မၼ်းၵေႃႈမႃးလႄႈ မၼ်းၵေႃႈႁွပ်ႇသပိတ်ႈၽြႃးပဵၼ်ၸဝ်ႈလႄႈ ပႆမႃးၸွမ်းလင် ဢိၼ်ႇတရေႇမၼ်းၵေႃႈ ဢမ်ႇမိူၼ်ၵဝ်ႇ။ ပေႃးဝႃႈမၼ်းပႆမႃး ၽြႃးပဵၼ်ၸဝ်ႈၶဝ် ဢဝ်တီႈယူႇတီႈသဝ်းဢဝ်ၼႆၵေႃႈ ထိုင်တီႈၽြႃးပဵၼ်ၸဝ်ႈ ၼင်ႈလူင်းၵႂႃႇဢဝ်ၼႆ မၼ်းၵေႃႈသမ်ႉၶိုၼ်းဢဝ်သပိတ်ႈၼၼ်ႉၼႃႇ သူင်ႇပၼ်ၽြႃးပဵၼ်ၸဝ်ႈၵေႃႈ ဝႆႈၽြႃးပဵၼ်ၸဝ်ႈၵႂႃႇယူႇတီႈဢၼ်မၼ်းယၢမ်ႈယူႇ။ ၵမ်းၼႆႉ ပေႃႈမၼ်းၵေႃႈ ဢမ်ႇမႆႈၸႂ်ၼၼ်ႉၼႃႇ ဢဝ်ငိုၼ်းယိုၼ်ႈပၼ်မၼ်းဝႃႈ ဢိူဝ်ႈ လုၵ်ႈၸၢႆးၵဝ်ၼႆႉ ငိုၼ်းမႃးဢဝ်လႄႈၼႆ ဢမ်ႇႁတ်းဢဝ်ဝႃႈ ၵမ်းၼႆႉ လီဢၢႆဝႃႈ။ ၵမ်းၼႆႉၵေႃႈ ပၼ်ၵိၼ်ၶဝ်ႈၵေႃႈ မၼ်းၵေႃႈၵိၼ်လီလီဝႃႈ ၵူႈပွၵ်ႈတႄႉ မၼ်းဢမ်ႇၵိၼ် မၼ်းလူဝ်ႇဢဝ်ငိုၼ်းဢွၼ်တၢင်းၼၼ်ႉၼႃႇ။ မၼ်းၵေႃႈဢၢမ်းၼႃႇဝႃႈ ဢေႈ လုၵ်ႈၸၢႆးၵဝ် ဝၼ်းမိူဝ်ႈၼႆႉၼႆႉ ပဵၼ်သင်ဢေႃႈ ၼႆဝႃႈ။ ၵွပ်ႈပိူဝ်ႈၶဝ်ယိုၼ်ႈငိုၼ်းပၼ်ၵၼ်လႄႈ ပေႃႈၵေႃႈဢဝ်ငိုၼ်းပၼ်မၼ်း မၼ်းၵေႃႈသမ်ႉၶိုၼ်းဢဝ်သူင်ႇၶိုၼ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈႁၼ်လူး ၵမ်းၼႆႉ ၶဝ်လွင်ႈပေႃႈလုၵ်ႈၼႆႉ ပဵၼ်လွင်ႈသင်ၵၼ်ၼႃႇ ၵဝ်တေထၢမ်တူၺ်းလူးၼႆ။ ပေႃးထၢမ်တူၺ်း ပဵၼ်သင်လႃႇ တၵႃႇ ဢၼႃႇထပိၼ်ႇတိၵႃႇသထေး ၼႆဝႃႈ။ ဢီႈသင်လႄႈ ယိုၼ်ႈငိုၼ်းပၼ်ၵၼ်ယူႇၸိူင်ႉၼၼ် မီးလွင်ႈသင်လႃႇဢေႈ ၼႆ။ တီႈတႄႉ ၽြႃးပဵၼ်ၸဝ်ႈၵေႃႈ ႁူႉၼင်ႇၵဝ်ႇ။ ဢိူဝ်ႈ လုၵ်ႈၸၢႆးၵဝ်ၼႆႉ မိူဝ်ႈၼႆႉ မၼ်းပႅၵ်ႇၼႃႇၶႃႈ ၽြႃးပဵၼ်ၸဝ်ႈ ၼႆ။ ၵူႈပွၵ်ႈတႄႉ ပေႃးမၼ်းၵႂႃႇဢဝ်သိၼ်မႃးတႄႉ ၶဝ်ႈမၼ်းယင်းဢမ်ႇၵိၼ်ၵွၼ်ႇဢႃႈ၊ မၼ်းဢဝ်ငိုၼ်းၼၼ်ႉ မၼ်းလူဝ်ႇၵႂႃႇလဵၼ်ႈၵႂႃႇဢႅဝ်ႇဢႃႈ ၼႆ။ ပွၵ်ႈၼႆႉတႄႉ ပၼ်ငိုၼ်းၵေႃႈ ဢမ်ႇဢဝ်ဢႃႈ ၼႆဝႃႈ။ ပဵၼ်သင်ၵေႃႈဢမ်ႇႁူႉ မၼ်းတေၵႂႃႇဢဝ်ယဝ်ႉ ၼႆ တၵႃႇ။ ၵွပ်ႈပိူဝ်ႈမၼ်းလႆႈယတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးလူး ၼႆ ၶွင်ၶၼ်ၼႆႉၵေႃႈတႄႉ မၼ်းတေၵႂႃႇဢဝ် ၼႆဝႃႈ။ ဢိူဝ်ႈ လွင်ႈၼမ်ႉမျၢတ်ႈမၼ်းၼၼ်ႉ မၼ်းပျေႃႇလိူဝ်သေ ၶုၼ်ၸၵ်ႉၵဝတ်ႉတိရႃႇၸႃႇၵွၼ်ႇဢေႃႈ ၼႆဝႃႈ၊ ပျေႃႇလိူဝ်ၶုၼ်ၽီၶုၼ်သၢင်ၵွၼ်ႇဢေႃႈ ၼႆဝႃႈ။ ဢၼ်မၼ်းလႆႈၼၼ်ႉ မၼ်းလႆႈဢဝ်လူးဝႃႈ၊ မၼ်းတူၵ်းပဵၼ်သေႃးတႃႇပၼ်ႇယဝ်ႉဢေႃႈ။ တၵႃႇသထေး ဢၼႃႇထပိၼ်ႇဢိူၺ်း ၼႆ မၼ်းၶလႃႇႁဝ်း လွင်ႈငိုၼ်းၶၼ်ၼႆႉ ၼႆဝႃႈ။ ၵေႃႈၼႆ ပေႃႈၵေႃႈၸူမ်းၵႂႃႇဝႃႈ ၵွပ်ႈပိူဝ်ႈလုၵ်ႈၵေႃႈပဵၼ်ဢရိယႃႇဢဝ်ၼႃႇ။ ဢိူဝ်ႈ ၵွပ်ႈပိူဝ်ႈၼၼ်ၼႃႇ ၵူၼ်းမိူဝ်ႈၵၼ်ဝႃႈၼႆႉ မိူဝ်ႈၶဝ်ဢမ်ႇပႆႇႁူႉဢမ်ႇပႆႇႁၼ် ၵွပ်ႈပိူဝ်ႈပေႃးၶဝ်ၵႂႃႇႁဵတ်း ၵေႃႉၵူၼ်းဢမ်ႇလီၵေႃႈ မၼ်းၵေႃႈဢမ်ႇလီၵႂႃႇၸွမ်းၼၼ်ႉၼႃႇ။ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဢၼႃႇထပိၼ်ႇတိၵႃႇသထေးလႄႈ ၵွပ်ႈပိူဝ်ႈလႆႈယူႇၸမ်ႁိမ်းႁွမ်းပုၵ်ႉၵူဝ်ႇလီ လႆႈယူႇၸမ်ႁိမ်းႁွမ်းပုၵ်ႉၵူဝ်ႇတီႈပဵၼ်ဢရိယႃႇၼႆၵေႃႈ မၼ်းၵေႃႈလႆႈပဵၼ်ၽူႈလီၵူၼ်းလီၵႂႃႇ ၵေႃႈတူၵ်းပဵၼ်သေႃးတႃႇပၼ်ႇၵႂႃႇ ၵေႃႈမၼ်းဢမ်ႇလႄႇမိူၼ်ၵူႈပွၵ်ႈဢႃႈၼႃႇ မၼ်းပဵၼ်သီႇလဝိသုတ်ႉထိယဝ်ႉလူး။ မၼ်းၵေႃႈယုမ်ႇယမ်ၵိူဝ်းလီၼႂ်းၽြႃးတြႃးသင်ႇၶႃႇ ယတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး ဢမ်ႇႁိုင်ၵိူင်းၵႂႃႇတၢင်းလႂ်ဢႃႈၼႃႇ။ ဢၼ်ၼႆႉႁဝ်းဝႃႈတူဝ်ယၢင်ႇ မိူဝ်ႈပူၼ်ႉမႃးၼၼ်ႉၼႆႉ မိူၼ်ၼင်ႇလုၵ်ႈဢၼႃႇထပိၼ်ႇတိၵႃႇသထေး ႁွင်ႉဝႃႈၸၢႆးၵႃႇလၼၼ်ႉ ၼႆႉၵေႃႈတူၵ်းပဵၼ်သေႃးတႃႇပၼ်ႇၵႂႃႇ၊ လုၵ်ႈၵူႈၵေႃႉၵေႃႈတူၵ်းပဵၼ်ဢရိယႃႇၵႂႃႇ၊ တူဝ်မၼ်းၵေႃႈတူၵ်းပဵၼ်ဢရိယႃႇ၊ ၵေႃႉပဵၼ်မေးမၼ်းၼႆႉၵေႃႈတူၵ်းပဵၼ်ဢရိယႃႇ ၶဝ်ႁႃႈၵေႃႉ လုၵ်ႈသၢမ်ၵေႃႉ၊ ၽူဝ်မေးၶဝ်ၼႆႉ ဢရိယႃႇမီးယူႇႁႃႈၵေႃႉ။ ၵူၺ်းၵႃႈလုၵ်ႈမၼ်းထႅင်ႈၵေႃႉၼိုင်ႈ သမ်ႉပဵၼ်မႁႃႇသုၽတ်ႉတႃႇၼၼ်ႉၼႆႉ မၼ်းသမ်ႉလႆႈတြႃးထူးလိူဝ်ၶဝ်ဢႃႈ၊ လႆႈတြႃးဢဝ်သွင်မၵ်ႉဝႃႈ၊ လႆႈပဵၼ်သၵိတႃႇၵၢမ်ႇၵႂႃႇၼၼ်ႉၼႃႇ။ ၼႃႈႁေႃတေႃႇႁိူၼ်းၵေႃႈ ဢမ်ႇတႄႇ။ ၵွပ်ႈပိူဝ်ႈၼၼ်ၼႆႉ မီးဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ မၼ်းသမ်ႉၵိုင်ႉၵၢင်ႉယူႇဢမ်ႇလီမႃးၼႆလႄႈ ပေႃႈမၼ်းၵေႃႈသမ်ႉတိုၵ်ႉၵႂႃႇ ဢၼ်ပိူၼ်ႈ လူႇႁဵတ်းၶဝ်ႈသွမ်းၽၵ်းသွမ်းၼၼ်ႉၼႆႉၵေႃႈ ပိူၼ်ႈသမ်ႉပိုင်ႈဢိင်လိူဝ်သေ ဢၼႃႇထပိၼ်ႇဝႃႈ ႁဝ်းတေလႆႈႁဵတ်းၸိူင်ႉႁိုဝ် ပေႃးၸဝ်ႈသင်ႇၶႃႇရႁၢၼ်းၶဝ်မႃး ႁဝ်းတေလႆႈၵၢပ်ႈသွမ်းၸိူင်ႉႁိုဝ်ၼႆၵေႃႈ ပိူၼ်ႈပိုင်ႈဢိင်မၼ်းၼႆၵေႃႈ မၼ်းၵေႃႈႁၢင်ႈႁႅၼ်းပၼ်ပိူၼ်ႈ။ ၼၢင်းဝိသႃၶႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးပိူၼ်ႈႁူႉ ပိူၼ်ႈမႃးထၢမ်ၶဝ် ၶဝ်ၵေႃႈသမ်ႉၵႂႃႇႁၢင်ႈႁႅၼ်းပၼ်ပိူၼ်ႈ ၽၢႆႇဝေႇယႃႇဝိၸႃႉၸိူဝ်းၼႆႉ။ ၵေႃႈၼႆ ယူႇယူႇ မၼ်းတိုၵ်ႉၵႂႃႇတူၺ်းပိူၼ်ႈယူႇ တိုၵ်ႉႁၢင်ႈႁႅၼ်းပၼ်ပိူၼ်ႈယူႇၼၼ်ႉလႄႈ ၵူၼ်းၸႂ်ႉၶဝ်သမ်ႉၵႂႃႇဝႃႈ ဢေႃႈ မိူဝ်ႈလဵဝ် သထေးလူင် လုၵ်ႈၸဝ်ႈႁဝ်းၼၼ်ႉ ၼၢင်းမႁႃႇသုၽတ်ႉတႃႇၼၼ်ႉၼႆႉ မၼ်းယူႇလီဢေႃႈ မၼ်းၼိူဝ်ႉမႆႈဢေႃႈ ၼႆဝႃႈ။ ပဵၼ်သင်ၵေႃႈဢမ်ႇႁူႉဢႃႈ ၼႆဝႃႈ။ ၸဝ်ႈႁဝ်း သထေးႁဝ်း ၶႅၼ်းတေႃႈပွၵ်ႈမိူဝ်းတူၺ်းၵမ်းၼိုင်ႈလေႃႈ။ မၼ်းၵေႃႈၼႅတ်ႈၼႆလႄႈ ပွၵ်ႈမႃးဝႃႈ။ ပေႃးၼႅတ်ႈပွၵ်ႈမႃးၼႆ မႃးၵမ်းတူၺ်းၼိူဝ်ႉမၼ်းၼႆႉ မႆႈၵႂႃႇသဵင်ႈသဵင်ႈဝႃႈ။ ပေႃးမႆႈၵႂႃႇသဵင်ႈသဵင်ႈယဝ်ႉၼႆၵေႃႈ ဢေႃႈ လုၵ်ႈယိင်းၵဝ်ပဵၼ်ႁိုဝ်ဝႆႉလႃႇ ဢေႈ ၼႃႇၸႂ်ဝႆႉယူႇႁႃႉ ပဵၼ်ႁိုဝ်ၽွင်ႈ ယူႇလီယူႇႁႃႉၼႆ ပေႃးပဵၼ်တၢၼ်ႇၼႆႉၵေႃႈ သမ်ႉလၢတ်ႈၼႆ။ ဢမ်ႇပဵၼ်သင် ၼွင်ႉၸၢႆးဢိူၺ်း ၼႆဝႃႈ ပီႈမႆႈၸႂ် ၼႆဝႃႈ။ ႁဵတ်းသင်လႃႇ လုၵ်ႈယိင်းၵဝ် ၼႆဝႃႈ သမ်ႉမႃးၵၢင်ႇၵၢင်ႇၵႃႉၵႃႉ မႃးႁွင်ႉပေႃႈပဵၼ်ၼွင်ႉၸၢႆးယူႇၼႆ။ ပဵၼ်ၸိူင်ႉၼၼ်တႄႉဢေႃႈ ၼွင်ႉၸၢႆး ၼႆဝႃႈ။ ယူႇယူႇ ဢဝ်ၸႂ်မၼ်းၶၢတ်ႇပႅတ်ႈ၊ ပေႃးၸႂ်မၼ်းၶၢတ်ႇပႅတ်ႈ ဢဝ်ၸႂ်မၼ်းလီသေဢိတ်းဝႃႈ။ သမ်ႉပဵၼ်လုၵ်ႈထွမ်ႇၵႂၢမ်းမႄႈ သမ်ႉတၢႆဢွၼ်တၢင်းၼၼ်ႉၼႃႇ။ ၵေႃႈပေႃးပဵၼ်ၼၼ်မႃးၵေႃႈ ၽိင်ႈထုင်းၼႂ်းမိူင်းၵလႃး မိူင်းဢိၼ်ႇတိယၼၼ်ႉ ပေႃးၶဝ်မိူဝ်းသၢင်းၸူဝ်ႈ မိူဝ်းၽဝ်ၵူၼ်းပဵၼ်ယဝ်ႉၼႆၵေႃႈ ၶဝ်တေမႃးတီႈၵျွင်းၸေႇတဝုၼ်ႇ မႃးသုၵ်ႈတိၼ်သုၵ်ႈမိုဝ်း လၢင်ႉၼႃႈ ၶဝ်ႈမႃးဝႆႈၽြႃးပဵၼ်ၸဝ်ႈ။ ပေႃးဝႃႈမႃးဝႆႈသႃထမ်းၽြႃးပဵၼ်ၸဝ်ႈၵေႃႈ မၼ်းၵေႃႈမႃးၼင်ႈယူႇတီႈၼိုင်ႈ ငဝ်ဝႆႉဝႃႈ။ ၽြႃးပဵၼ်ၸဝ်ႈၵေႃႈ တူင်ႉတၵ်ႉၼၼ်ႉဝႃႈ ႁဵတ်းသင်လႃႇ တၵႃႇဢၼႃႇထပိၼ်ႇ ပဵၼ်လွင်ႈသင်မႃးလႃႇ ဝၼ်းမိူဝ်ႈၼႆႉ ပဵၼ်မိူၼ်ၵဝ်ႇ မီးလွင်ႈသင်လႃႇ။ ၶႃႈၵႂႃႇသၢင်ႈၸူဝ်ႈ ၵွပ်ႈပိူဝ်ႈလုၵ်ႈယိင်းၶႃႈ မႁႃႇသုပတႃႇၼႆႉ မၼ်းထွမ်ႇၵႂၢမ်းဝႃႈငၢႆႈၼႃႇ ၵေႃႈယင်းတိုၵ်ႉၼုင်ႇလႄႈ ၵိုင်ႉၵၢင်ႉတၢႆၵႂႃႇ။ ၵွပ်ႈပိူဝ်ႈၼၼ်ၼႆႉ ၶႃႈၸႂ်ဢမ်ႇလီၶႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ မႂ်းၵေႃႈႁူႉလူးၼႆဝႃႈ လွင်ႈသၽႃႇဝမၼ်းၼႆႉ လွင်ႈရုပ်ႈၼၢမ်ႇၶၼ်ႇထႃႇ လွင်ႈတူဝ်ႁဝ်းၼႆႉ မၼ်းဢမ်ႇမီးမၼ်ႈၵိုမ်း မၼ်းဢမ်ႇဝႃႈလဵၵ်ႉဝႃႈထဝ်ႈဝႃႈၼုမ်ႇ။ လွင်ႈတၢင်းတၢႆၼႆႉ မၼ်းဢမ်ႇဝႃႈၽႂ်လႆႈ ဢမ်ႇမီးၽႂ်လွတ်ႈလႆႈ။ လွင်ႈတၢင်းသၽႃႇဝ ဢမ်ႇမၼ်ႈၵိုမ်း မၼ်းဝႃႈၼၼ် မႂ်းၵေႃႈႁူႉယူႇၼႆ။ ယွၼ်ႉပိူဝ်ႈၼၼ်လႄႈ မၼ်းဢမ်ႇမၼ်ႈၵိုမ်း မၼ်းၸင်ႇတေပဵၼ်တုၵ်ႉၶၼၼ်ႉၼႃႇ။ ယွၼ်ႉပိူဝ်ႈဝႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတလူး မၼ်းဢမ်ႇၸႂ်ႈတူဝ်တူၼ်ၶွင်ႁဝ်းတႄႉလူး။ ဢၼ်လႂ်ၵေႃႈ မၼ်းဢမ်ႇမၼ်ႈၵိုမ်း ဝၼ်းၼိုင်ႈၸဝ်ႉၸဝ်ႉၵေႃႈ ဢမ်ႇမီးၽႂ်တေလွတ်ႈလႆႈ လွင်ႈတၢင်းဢၼိၸ်ႉၸ ဢၼ်ဢမ်ႇမၼ်ႈၵိုမ်းၼၼ်ႉ။ ၶႃႈတၵႃႇၵေႃႈႁူႉယူႇဝႃႈ လွင်ႈဢၼ်မၼ်းပဵၼ်ၸိူင်ႉၼၼ် လွင်ႈၵိူတ်ႇၵေႃႈႁူႉ တေလႆႈတၢႆၵေႃႈၸႂ်ႈယူႇၶႃႈၼႆဝႃႈ။ ၵူၺ်းၵႃႈ ၶႃႈမႆႈၸႂ်ၸွမ်းလုၵ်ႈၶႃႈၼႆႉ ဢၼ်ၶႃႈဢမ်ႇၸႂ်ဢမ်ႇလီၼၼ်ႉ ၵူဝ်တၢင်းၵႂႃႇမၼ်းၼႆႉ ၵႂႃႇဢမ်ႇလီဢေႃႈၼႆဝႃႈ။ ၶႃႈ မိူဝ်ႈမၼ်းယူႇလီယူႇၼၼ်ႉ ၶႃႈမိူဝ်းတူၺ်းမၼ်း သမ်ႉဝႃႈၶႃႈပဵၼ်ၼွင်ႉၸၢႆး ဢၼ်ဝႃႈၼႆႉ ၵူဝ်မၼ်းၵႂႃႇဢမ်ႇလီဢေႃႈ မၼ်းလူင်လူင်လိုမ်းလိုမ်းၼႆလႄႈ ၵူဝ်သတိမၼ်းၶၢတ်ႇလႄႈ ၵူဝ်မၼ်းတၢင်းၵႂႃႇမၼ်းၼႆႉ မၼ်းဢမ်ႇလီဢေႃႈၼႆဝႃႈ။ မၼ်းသမ်ႉလဝ်ႈလၢတ်ႈၼႄၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈ ပေႃးဢဝ်ၵူၼ်းဝႃႈ ပေႃးဢဝ်သူပေႃႈလုၵ်ႈဝႃႈတႄႉၵေႃႈၸႂ်ႈယူႇ၊ မႂ်းတႄႉပဵၼ်ပေႃႈမၼ်း မၼ်းတႄႉပဵၼ်လုၵ်ႈမႂ်းၵေႃႈၸႂ်ႈယူႇ။ ပေႃးဢဝ်ၸၼ်ႉတြႃးဝႃႈတႄႉ မႂ်းသမ်ႉပဵၼ်ၼွင်ႉမၼ်း မၼ်းပဵၼ်ပီႈမႂ်းၼၼ်ႉၼႆဝႃႈ။ ယူႇလၢႆလႄႈ မၼ်းၵၢင်ႈၼႆဝႃႈ။ ဢၼ်မၼ်းဝႃႈမႂ်းပဵၼ်ၼွင်ႉၼၼ်ႉၵေႃႈ သၢင်ႇထုၵ်ႇယူႇဝႃႈ။ ၵွပ်ႈပိူဝ်ႈသင်ၼႃႇ ဢၼႃႇထပိၼ်ႇတိၵသထေးၼႆႉ ပဵၼ်သေႃးတႃႇပၼ်ႇ ၵေႃႈပဵၼ်လုၵ်ႈယိင်းမၼ်းသမ်ႉ ပဵၼ်သၵိတႃႇၵၢမ်ႇၼၼ်ႉၼႃႇ။ ၸၼ်ႉတြႃးမၼ်းသုင်လိူဝ်ၼၼ်ႉၼႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းႁွင်ႉပေႃႈပဵၼ်ၼွင်ႉၸၢႆးဝႃႈ။ ၵွပ်ႈပိူဝ်ႈမၼ်းလႆႈတြႃးၸၼ်ႉသွင်ၵႂႃႇယဝ်ႉလႄႈ ပဵၼ်သၵိတႃႇၵၢမ်ႇၵႂႃႇယဝ်ႉလႄႈ မၼ်းၸင်ႇလႆႈႁွင်ႉမႂ်းတၵႃႇၼၼ်ႉ ပဵၼ်ၼွင်ႉ။ ဢၼ်ၼၼ်ႉၼႆႉ မၼ်းၽိတ်းၼႆဝႃႈ။ မိူဝ်ႈလဵဝ်တႄႉ မၼ်းပေႃးၵႂႃႇႁွတ်ႈယူႇတီႈၼႂ်းမိူင်းၽီပုၼ်ႉယဝ်ႉ ၼႂ်းမိူင်းတုသိတႃႇပုၼ်ႉယဝ်ႉ ၼႆ မႂ်းတေၵႂႃႇမႆႈၸႂ်သင်ၼႆ မၼ်းၵေႃႈႁူမ်ၸူမ်းၸူမ်းၼႆ။ ဢေႃႈ ပေႃးပဵၼ်ၼၼ်ၵေႃႈ ၶႃႈပေႉႁၢၼ်ႉၸႂ်ယဝ်ႉၼႆဝႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ လႆႈၵႄႈလိတ်ႈပၼ် ၵွပ်ႈပိူဝ်ႈ ၶိူဝ်းၶဝ်ၼႆႉၵေႃႈ မၼ်းပဵၼ်ၶိူဝ်းဢရိယႃႇမူတ်းမူတ်းယဝ်ႉလူး။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈယူႇၸွမ်းႁိမ်းဢမ်ႇလႆႈၼမ်ၼႆၵေႃႈ မၼ်းၵေႃႈသမ်ႉယဵၼ်းပဵၼ်ဢၼ်ၼၼ်ႉၵႂႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၶႂ်ႈပဵၼ်ၵူၼ်းမဵဝ်းႁိုဝ်ၵေႃႈ လူဝ်ႇႁဵတ်းၵေႃႉၵူၼ်းမဵဝ်းၼၼ်ႉဝႃႈ။ ပေႃးႁဝ်းၶႂ်ႈပဵၼ်သထေးၼႆၵေႃႈ ႁဝ်းလူဝ်ႇၵႂႃႇယူႇၸွမ်းၵူၼ်းသထေးဝႃႈ ပိူၼ်ႈႁဵတ်းၵၢၼ်မဵဝ်းႁိုဝ်။ ပေႃးႁဝ်းၶႂ်ႈပဵၼ်ပေႃႈၵႃႉမႄႈၵႃႉၼႆၵေႃႈ ႁဝ်းလူဝ်ႇၵႂႃႇႁဵတ်းၵေႃႉၵူၼ်းပဵၼ်ပေႃႈၵႃႉမႄႈၵႃႉဝႃႈ။ ပေႃးႁဝ်းၶႂ်ႈပဵၼ်မေႃပႃၼႆၵေႃႈ ႁဝ်းလူဝ်ႇၵႂႃႇႁဵတ်းၵေႃႉဢၼ်ပဵၼ်မေႃပႃဝႃႈ။ ပေႃးႁဝ်းၶႂ်ႈပဵၼ်ပူႇမူးသိူဝ်းၼႆၵေႃႈ ႁဝ်းလူဝ်ႇၵႂႃႇႁဵတ်းၵေႃႉဢၼ်ၶဝ်မေႃႁဵတ်း လႃႉထိူၼ်ႇလႃႉတူဝ်ၼၼ်ႉဝႃႈ။ ၸင်ႇဝႃႈ ၽႂ်ပဵၼ်သင်ၵေႃႈႁူႉၵမ်းလဵဝ်ဝႃႈ။ ပေႃးယူႇႁဵတ်းၵေႃႉၸွမ်းၼႆ 3 ဝၼ်း 7 ဝၼ်းၼၼ်ႉ တိုၼ်းႁူႉၵမ်းလဵဝ်ဝႃႈ ၶဝ်ပဵၼ်ၵူၼ်းမဵဝ်းႁိုဝ်ၼႆ။ မၼ်းပဵၼ်ၸိူင်ႉၼၼ်ၵႃႈ ႁဵတ်းၵေႃႉၵူၼ်းမဵဝ်းႁိုဝ်ၵေႃႈ ပဵၼ်ၵူၼ်းမဵဝ်းၼၼ်ႉၼၼ်ႉ၊ ႁဵတ်းၵေႃႉၵူၼ်းလီၵေႃႈလီ၊ ႁဵတ်းၵေႃႉၵူၼ်းမိူၵ်ႈၵေႃႈမိူၵ်ႈၼၼ်ႉၼႃႇ။ ၸင်ႇဝႃႈ ပၼ်ႇလိတႃႇၼၼ်ႇၸ သေႇဝၼႃႇ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ဢသေႇဝၼႃႇၸၼႆႉ ယႃႇႁဵတ်းၵေႃႉၵူၼ်းမိူၵ်ႈၼႆႉ၊ ႁဵတ်းၵေႃႉၵူၼ်းမိူၵ်ႈၼႆႉ ပဵၼ်သင်ၼႆ။ ၵွပ်ႈပိူဝ်ႈ ဢၸႃႇတသၢတ်ႈၼႆႉ မၼ်းယင်းတိုၵ်ႉၼုမ်ႇတိုၵ်ႉၵမ်ယူႇၼႆလႄႈ မၼ်းၵေႃႈသမ်ႉထွမ်ႇဢဝ်ၵႂၢမ်းတေႇဝတတ်ႈ။ ၵွပ်ႈပိူဝ်ႈ တေႇဝတတ်ႈၼႆႉ သမ်ႉလႆႈဢၽိၺ်ႇၺၢၼ်ႇ ၽၢၼ်ႇသၢင်ႈႁဵတ်းသင်ၵေႃႈလႆႈ ၵႂႃႇပျႃးၼႄသွင်ၼႃႈမၼ်းၼႆလႄႈ မၼ်းၵေႃႈသေႃးသူၼ်း ၵွပ်ႈပိူဝ်ႈၺႃးသြႃႇၽိတ်းၼၼ်ႉၼႃႇ။ တီႈတႄႉ ပေႃႈမၼ်းၵေႃႈပဵၼ်သေႃးတႃႇပၼ်ႇ၊ ၵူၼ်းဝၢၼ်ႈၵူၼ်းမိူင်းၵေႃႈပဵၼ်သေႃးတႃႇပၼ်ႇ။ မၼ်းၵေႃႈသမ်ႉထွမ်ႇၵႂၢမ်းပေႃႈမၼ်းၼၼ်ႉၼႃႇ၊ ၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈၼႃႇ ႁႂ်ႈတေဢဝ်ပေႃႈမၼ်းတၢႆၼၼ်ႉ တေႃႇထိုင်ပေႃးယၢပ်ႇလႆႈ။ တႃႇမၼ်းတေၶိုင်ပွင်ၵၢၼ် တႃႇတေၶႃႈတေႁႅမ်ပေႃႈမၼ်းၼၼ်ႉ ပေႃႈမၼ်းၵေႃႈႁူႉဝႆႉလႄႈ ပေႃႈမၼ်းၵေႃႈယင်းယွမ်းၸုၼ်ႉဝၢၼ်ႈၸုၼ်ႉမိူင်းပၼ်မၼ်းၼႆလႄႈ ဢၽိသဵၵ်ႇႁႂ်ႈမၼ်းပဵၼ်ၶုၼ်။ မၼ်းယင်းပႆႇႁၢၼ်ႉၸႂ်လႄႈ ဢဝ်ပေႃႈၵႂႃႇတူၵ်းထွင်ႇထႅင်ႈ။ ၵူဝ်ပေႃႈၸင်ႇလုၵ်ႉၽိုၼ်ႉၶိုၼ်းဝႃႈ မၼ်းယုမ်ႇပေႃႈမၼ်းၼၼ်ႉၼႃႇ။ ၵွပ်ႈပိူဝ်ႈႁဵတ်းၵေႃႉၵူၼ်းမိူၵ်ႈ ၵူၼ်းလီ ၵူၼ်းၽိတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မၼ်းႁဵတ်းၵေႃႉတေႇဝတတ်ႈၼၼ်ႉၵေႃႈ ဢၸႃႇတသၢတ်ႈ ႁဵတ်းၵေႃႉတေႇဝတတ်ႈ ၵွပ်ႈပိူဝ်ႈၺႃးၵေႃႉၵူၼ်းလီၼႆလႄႈ မၼ်းၵေႃႈထွမ်ႇဢဝ်ၵႂၢမ်းတေႇဝတတ်ႈ။ တေႇဝတတ်ႈၵေႃႈဝႃႈ ၵဝ်ၵေႃႈတေပဵၼ်ၽြႃးပဵၼ်ၸဝ်ႈ ၵဝ်တေဢဝ်ၽြႃးပဵၼ်ၸဝ်ႈတၢႆ ၵဝ်တေၶိုၼ်ႈပဵၼ်ၽြႃးပဵၼ်ၸဝ်ႈတၢင်ႇၼႆဝႃႈ။ မႂ်းၵေႃႈလူဝ်ႇဢဝ်ပေႃႈမႂ်းတၢႆၼႆဝႃႈ။ မႂ်းၵေႃႈတေလႆႈပဵၼ်ၶုၼ်ႁေႃၶမ်းၼႆဝႃႈ။ ဢၼ်မၼ်းၵေႃႈသွၼ် ဢၸႃႇတသၢတ်ႈၸိူင်ႉၼၼ်ၼၼ်ႉၼႃႇ။ ၶုၼ်ႁေႃၶမ်း ဢၸႃႇတသၢတ်ႈၼၼ်ႉၵေႃႈ သမ်ႉယုမ်ႇမၼ်းၼႆလႄႈ ႁဵတ်းၸွမ်းမၼ်းၼၼ်ႉၼႃႇ။ ပေႃးႁဵတ်းၸွမ်းမၼ်းယဝ်ႉၵေႃႈ ထိုင်တီႈပေႃႈလႆႈဢဝ်ပေႃႈမၼ်းတၢႆတႄႉ။ ထိုင်တီႈမိူဝ်ႈဝၼ်းၼၼ်ႉမႃးၼႆႉ ထိုင်မိူဝ်ႈဝၼ်းၵမ်းလိုၼ်းသုတ်းမႃးၼႆႉ ပေႃႈၵေႃႈယင်းတိုၵ်ႉၶင်ထွင်ႇဝႆႉၵူႈပွၵ်ႈ ႁဵတ်းသင်ပေႃႈတိုၵ်ႉပီးတိုၵ်ႉမၼ်းယူႇလႃႇၼႆ ၵွပ်ႈပိူဝ်ႈမႄႈမၼ်းၼၼ်ႉ လၵ်ႉဢဝ်သႂ်ႇၵူႈၸိူဝ်ႉၵူႈလွင်ႈ။ မၢင်ပွၵ်ႈၵေႃႈ ဢဝ်ၼမ်ႉၽိုင်ႈတႃးတီႈၶူၼ်ႁူဝ် ၵႂႃႇမိပ်ႇသႂ်ႇ၊ မၢင်ပွၵ်ႈၵေႃႈ ဢဝ်တႃးၸွမ်းတူဝ် ထိုင်တီႈမၼ်းပေႃးယပ်ႉလႆႈၵူႈပွၵ်ႈပွၵ်ႈ ၵေႃႈယင်းဢမ်ႇပႆႇတၢႆတိူဝ်ႉ ၵေႃႈယင်းတိုၵ်ႉမိူၼ်ၵဝ်ႇ။ ၵေႃႈၼႆ မၼ်းၵေႃႈၽၢႆႈသၢင်းၸႅၼ်ႇၵႂႃႇ ၽၢႆႈသၢင်းၸႅၼ်ႇမႃးၵေႃႈ ဢဝ်ဢႃႇယုင်ႇပိဝ်ႉၵႂႃႇတီႈၽြႃးပဵၼ်ၸဝ်ႈႁဝ်း တီႈယူႇၼိူဝ်လွႆၵိတ်ႉၸၵုတ်ႈၼၼ်ႉ ႁၼ်ငဝ်းလႅင်းၽြႃးပဵၼ်ၸဝ်ႈ မၼ်းၵေႃႈပႆၵႂႃႇၵေႃႈ ၵေႃႈၼႆ ပေႃးႁၼ်ထိုင်မၼ်းပႆသၢင်းၸႅၼ်ႇၸိူင်ႉၼၼ် ၼင်ႇႁိုဝ်မၼ်းတေဢမ်ႇပႆလႆႈၼၼ်ႉ ဢဝ်ၽႃႉမိတ်ႈထိူဝ်ပၼ်ၶႃမၼ်း ဢဝ်ၵိူဝ်ဢဝ်သင်ထုၵ်းသႂ်ႇ ၼင်ႇႁိုဝ်ၼႆ မၼ်းပေႃးတေဢမ်ႇၸၢင်ႈပႆလႆႈ ယၢင်ႈလႆႈၼၼ်ႉၼႆႉ ထိုင်တီႈပေႃးၶၢၼ်ၸႂ်တႄႉ ဢမ်ႇၸၢင်ႈပႆၸၢင်ႈယၢင်ႈတႄႉၵေႃႈ ၶၢမ်ႇတုၵ်ႉၶဝေႇတၼႃႇ ထိုင်တီႈပေႃးလႆႈၼွၼ်းၽေးၵႂႃႇ။ ၵူၺ်းဝႃႈ ဝၼ်းၼၼ်ႉၼၼ်ႉၼႆႉ လုၵ်ႈမၼ်းၵေႃႈသမ်ႉၵိူတ်ႇၵမ်းလဵဝ်ဢႃႈ။ လုၵ်ႈမၼ်းၵေႃႈၵိူတ်ႇဝၼ်းၼၼ်ႉၼႃႇ။ ပေႃးမၼ်းၵိူတ်ႇဝၼ်းၼၼ်ႉၼႆႉၵေႃႈ ႁူဝ်ၸႂ်ဢၼ်ႁၵ်ႉပေႃႈမႄႈ ပေႃႈမႄႈဢၼ်ႁၵ်ႉလုၵ်ႈၼႆႉ ႁူႉၵမ်းလဵဝ်ဢႃႈ။ ၵမ်းၼႆႉ ထႅင်ႈၵေႃႉၼိုင်ႈ သမ်ႉမႃးပွင်ႇၶၢဝ်ႇ မီးသွင်ၵေႃႉ ၵေႃႉၼိုင်ႈသမ်ႉမႃးပွင်ႇၶၢဝ်ႇ လုၵ်ႈမၼ်းၵိူတ်ႇ ၵေႃႉၼိုင်ႈသမ်ႉမႃးပွင်ႇၶၢဝ်ႇ လွင်ႈပေႃႈမၼ်းဝႃႈ။ ၶဝ်ၵေႃႈႁိုဝ် ၵေႃႉဢၼ်ပွင်ႇၶၢဝ်ႇလုၵ်ႈမၼ်းဢွၼ်တၢင်း ဢေႃႈ မိူဝ်ႈလဵဝ် လုၵ်ႈၶုၼ်ၸၢႆးႁဝ်း ၶုၼ်ႁေႃၶမ်းႁဝ်း ၵိူတ်ႇယဝ်ႉၶႃႈ ပဵၼ်ၽူႈၸၢႆးဢေႃႈၼႆ။ ဢဝ်ၸႂ်မၼ်းၸူမ်းၼႃႇဝႃႈ။ ပေႃႈဢၼ်ပႆႇယၢမ်ႈမီးလုၵ်ႈႁေပွၵ်ႈၼၼ်ႉ ၵေႃႈၼႆ ၶုၵ်းၸႂ်လႆႈပေႃႈမၼ်းမႃးဝႃႈ ဢေႃႈ ပေႃႈၵဝ်ၼႆႉၵေႃႈ တေႁၵ်ႉမိူၼ်ၼင်ႇၵဝ်ႁၵ်ႉလုၵ်ႈၵဝ်ၼႆႉဢေႃႈၼႆၼႆ။ ပေႃႈၵဝ်လူး မီးတီႈလႂ်ၵႂႃႇပွႆႇလႄႈၼႆဝႃႈ။ ၵေႃႈၼႆ ၵေႃႉဢၼ်မႃးပွင်ႇၶၢဝ်ႇႁၢႆႉၼၼ်ႉသမ်ႉ ဢေႃႈ မိူဝ်ႈလဵဝ် ပေႃႈၸဝ်ႈႁဝ်းၼၼ်ႉ ၶုၼ်ႁေႃၶမ်းပိမ်ႇပိသႃႇရၼႆႉ ၼွၼ်းၽေးၵႂႃႇယဝ်ႉၼႆ။ ဢဝ်မၼ်းၸႂ်ဢမ်ႇလီဝႃႈ ၵမ်းၼႆႉ ဢေႃႈ ဢၼ်ဝႃႈပေႃႈႁၵ်ႉလုၵ်ႈၼႆႉ ပဵၼ်ၸိူင်ႉၼႆၼေႃႈဝႃႈ။ ၸင်ႇဝႃႈ ပိူၼ်ႈၵႆႉဝႃႈ ၵမ်းမိူဝ်ႈၵွၼ်ႇၼၼ်ႉ လုၵ်ႈတဝ်ႈဢၼ်ဝႃႈႁၵ်ႉပေႃႈႁၵ်ႉမႄႈၼႆႉ ယႃႇပေၼႅတ်ႈယုမ်ႇ ပေႃးၶဝ်ဢမ်ႇပႆႇမီးလုၵ်ႈတိူဝ်ႉ။ ပေႃးမိူဝ်ႈလႂ်ၶဝ်မီးလုၵ်ႈမႃး ၶဝ်ၸင်ႇတေႁူႉဝႃႈ ပေႃႈမႄႈႁၵ်ႉလုၵ်ႈၼႆႉ ႁၵ်ႉမွၵ်ႈၵႃႈႁိုဝ်။ မိူၼ်ၼင်ႇၵူၼ်းႁဝ်းယုမ်ႇယမ်သတ်ႉထႃႇၼႃႇ မၼ်ႈၵိုမ်းၼိူဝ်ပုတ်ႉထသႃႇသၼႃႇ မၼ်ႈၵိုမ်းၼိူဝ်ၽြႃးတြႃးသင်ႇၶႃႇယဝ်ႉၼႆၵေႃႈ ယႃႇပေၼႅတ်ႈယုမ်ႇဢႃႈ ပေႃးၶဝ်ဢမ်ႇပႆႇပဵၼ်ဢရိယႃႇ ၸႂ်ယင်းမေႃပိူင်ႈယူႇၼင်ႇၵဝ်ႇဢႃႈ။ ဢၼ်ၼႆႉ ၸၢင်ႈမေႃမီး ၸၢင်ႈမေႃပဵၼ်ဢႃႈ မိူၼ်ၼင်ႇၸႃႇတသၢတ်ႈၼၼ်ႉ မၼ်းၵေႃႈဝႃႈ ႁိုဝ်ပွႆႇလႄႈတၢႆယဝ်ႉၼႃႇ ၼွၼ်းၽေး ၸၢင်ႈႁဵတ်းၸိူင်ႉႁိုဝ်လႃႇ။ မၼ်းၵေႃႈၸႂ်ဢမ်ႇလီ ၵေႃႈႁႃမႄႈမၼ်းဝႃႈ ၵႂႃႇထၢမ်မႄႈမၼ်းဝႃႈ ဢေႃႈ မိူဝ်ႈၶႃႈလုၵ်ႈၵိူတ်ႇမႃးၼၼ်ႉ ပေႃႈၶႃႈၼႆႉ ၸွင်ႇႁၵ်ႉမိူၼ်ၼင်ႇၶႃႈႁၵ်ႉလုၵ်ႈဢေႃႈႁႃႉ။ ၵေႃႈလၢတ်ႈဝႃႈ ႁၵ်ႉလူး လုၵ်ႈၸၢႆးၵဝ်ၼႆဝႃႈ။ မိူဝ်ႈတေၵိူတ်ႇမႃးၼၼ်ႉ မိူဝ်ႈမႃးတႄႇပတိသၼ်ႇထီႇၼၼ်ႉ ပဵၼ်ႁွၵ်ႇပဵၼ်လၢပ်ႇၼႂ်းႁေႃၼႆႉ ႁိူဝ်ႈၵႂႃႇသဵင်ႈသဵင်ႈဝႃႈ။ ပဵၼ်လႅင်းပဵၼ်ႁိူဝ်ႈၵႂႃႇသဵင်ႈသဵင်ႈဝႃႈ။ ၼႂ်းဝၢၼ်ႈၼႂ်းမိူင်းၼၼ်ႉ ၶဝ်ဢဝ်ပေႇတၢင်ႇမႃးတၵ်ႉတူၺ်းၼႆႉ ဢေႃႈ လုၵ်ႈၸဝ်ႈႁဝ်း ဢၼ်တေမႃးတႄႇပတိသၼ်ႇထီႇၼႆႉ မၼ်းတေဢဝ်ပေႃႈမၼ်းတၢႆဢေႃႈ၊ မၼ်းတေၶိုၼ်ႈဝၢၼ်ႈၶိုၼ်ႈမိူင်းတႅၼ်းမၼ်းဢေႃႈ ၼႆဝႃႈ။ ပိူၼ်ႈတႅၵ်ႈတၢၵ်ႈတီႈၼၼ်ႈဝႃႈ ဢေႃႈ ပဵၼ်ၸိူင်ႉၼၼ်ၼႃႇ၊ ပဵၼ်ႁိုဝ်ၵေႃႈယဝ်ႉ ပဵၼ်လုၵ်ႈၵဝ်လူး ၼႆဝႃႈ။ မႄႈမၼ်းၼႆႉ ပေႃးပဵၼ်ၼၼ် ပေႃးဝႃႈမၼ်းဢမ်ႇလီၼႆ လူဝ်ႇၵိၼ်ယႃႈႁႂ်ႈမၼ်းဢွၵ်ႇပႅတ်ႈၵေႃႈယဝ်ႉဢႃႈ။ မႄႈမၼ်းၼႆႉၵေႃႈ ၶိုင်ပွင်ၵၢၼ်ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႆႈလုၵ်ႈတေလူႉၼၼ်ႉ ၵေႃႈသမ်ႉဢမ်ႇလူႉဝႃႈ။ ပေႃႈမႃးၶိုတ်းႁၼ်ၵူႈပွၵ်ႈဝႃႈ ယႃႇပေႁဵတ်းၸိူင်ႉၵေႃႈ မၼ်းပဵၼ်ၼိူဝ်ႉလိူတ်ႈႁဝ်းဢႃႈ။ ပေႃႈၼႆႉႁၵ်ႉတၢၼ်ႇၼၼ်ႉ ထိုင်တီႈႁူႉဝႃႈ မၼ်းတေမႃးၽိုၼ်ႉၶိုၼ်း တေမႃးႁႅမ်ပေႃႈမၼ်းတၢႆၼႆၵေႃႈ မၼ်းယင်းဢမ်ႇဢဝ်လုၵ်ႈမၼ်းတၢႆဝႃႈ။ ၶုၼ်ႁေႃၶမ်းပိမ်ႇပိသႃႇရၼၼ်ႉ ပေႃးထိုင်တီႈမၼ်းၵိူတ်ႇဢွၵ်ႇမႃးယဝ်ႉၼႆၵေႃႈ မီးဝၼ်းၼိုင်ႈၼၼ်ႉ မိုဝ်းမၼ်းသမ်ႉၼွင်ဝႃႈ၊ ပဵၼ်ၼွင်ပဵၼ်ၸဵပ်းၼၼ်ႉၼႃႇ။ ႁဵတ်းၸိူင်ႉၵေႃႈ ႁႆႈယူႇတိၵ်းတိၵ်းဝႃႈ မၼ်းၸဵပ်းၼႃႇ။ ၶုၼ်ႁေႃၶမ်းပိမ်ႇပိသႃႇရ လႆႈၵႂႃႇဢုမ်ႈ လႆႈၵႂႃႇၸုပ်ႇဝႆႉၼိဝ်ႉမိုဝ်းမၼ်းဝႃႈ၊ မၼ်းသမ်ႉမီးၼွင်ၼၼ်ႉၼႃႇ။ ၵွပ်ႈပိူဝ်ႈၵူဝ်လုၵ်ႈမၼ်းတိုၼ်ႇၼႆ ၼွင်ၼႆႉယင်းလႆႈဢိုၼ်ၶဝ်ႈၵႂႃႇ လူင်းၵႂႃႇၼႂ်းတွင်ႉဝႃႈ။ ၵွပ်ႈပိူဝ်ႈၵူဝ်လုၵ်ႈမၼ်းတိုၼ်ႇၼႆ ပေႃႈမႂ်းၼႆႉႁၵ်ႉမႂ်းတၢၼ်ႇၼႆႉဢေႃႈ၊ မႂ်းသမ်ႉဝႃႈပေႃႈမႂ်းဢမ်ႇႁၵ်ႉမႂ်းၸိူင်ႉႁိုဝ်ၼႆ၊ မႂ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇ ဢမ်ႇမီးၵုမ်ႇ ႁူႉၵုမ်ႇၵျေးၸူးပေႃႈမႄႈၼႆ ၶႅၼ်းဢဝ်ၸႂ်မၼ်းလီၵမ်းၼႆႉ။ ဝၢႆးသေၼၼ်ႉမႃးၼႆႉ တေႇဝတၢတ်ႈလႄႈသင် သုပပုတ်ႉထလႄႈသင် ၵွပ်ႈပိူဝ်ႈလႆႈႁဵတ်းႁၢႆႉႁၢင်ႈၽြႃးပဵၼ်ၸဝ်ႈလႄႈ တူၵ်းၼရၢႆးၵႂႃႇတၢင်းလိမ်းၵူဝ်ၵမ်းၼႆႉ။ တေပဵၼ်ၵဝ်ၵေႃႉၼိုင်ႈဢၼ်ၼႆႉ ၵဝ်ႁႅမ်ပေႃႈႁႅမ်မႄႈၵဝ် ႁႅမ်ပေႃႈၵဝ်တၢႆၼႆႉ မၼ်းၸင်ႇတေၸႂ်ဢမ်ႇလီဢႃႈ ၵႂႃႇႁႃပုၵ်ႉၵူဝ်ႇၵေႃႉလႂ်ၼႆ မၼ်းၸင်ႇတေထၢမ်ဝၼ်းၼိုင်ႈမႃး ၼႂ်းႁေႃၶဝ်ၼၼ်ႉ ၽွင်းမိူင်းၶဝ်ထၢမ်ၼႆႉ ၶဝ်ၵေႃႈဢွၼ်ၵၼ်ၵႂႃႇႁႃတိတ်ႉထိ လၢႆၸိူဝ်ႉလၢႆလွင်ႈ ၵေႃႈဢမ်ႇၵႄႈပျႅတ်ႉသၼႃႇ လွင်ႈဢၼ်တၢင်းမၼ်းၸႂ်ဢမ်ႇလီၼၼ်ႉ ဢမ်ႇၵႄႈလႆႈ။ ၵမ်းၼႆႉ သီႇဝၵ မေႃသီႇဝၵၼၼ်ႉ သမ်ႉယူႇတီႈၼၼ်ႈၼႃႇ မၼ်းၵေႃႈဢမ်ႇတၵ်ႉသဵင် ၵူၺ်းၵႃႈ မၼ်းၶႂ်ႈႁႂ်ႈသီႇဝၵၼၼ်ႉ ၸူၼ်းၵႂႃႇႁၼ်ၽြႃးၼၼ်ႉၼႃႇ။ သီႇဝၵ မၼ်းၸင်ႇတေထၢမ် သီႇဝၵ လူး ပဵၼ်ႁိုဝ် မႂ်းတေၸူၼ်းၵႂႃႇႁႃၽႂ်လႃႇ မႂ်းပေႃးဢမ်ႇတၵ်ႉသဵင်ၼႆ။ မိူဝ်ႈလဵဝ် ဢၼ်ၶႃႈႁၼ်တႄႉ ဢၼ်လိူဝ်သေၽြႃးပဵၼ်ၸဝ်ႈၵေႃးတမၼႆႉ တေဢမ်ႇမီးၽႂ်ဝႃႈ တႃႇတေၵႄႈလိတ်ႈလွင်ႈပျႅတ်ႉသၼႃႇ ဢၼ်ၶွင်ၸဝ်ႈႁဝ်းၼႆႉ မၼ်းၼွၼ်းလပ်းႁေပွၵ်ႈဝႃႈ ၵၢင်ၶိုၼ်းမႃး ပဵၼ်ၸႂ်ဢမ်ႇလီ ဢမ်ႇၸၢင်ႈလပ်းၸၢင်ႈၼွၼ်း ပဵၼ်ၸႂ်ၵူဝ်ၸႂ်တူၵ်းၸႂ်ယူႇသေႇသေႇဝႃႈ ပဵၼ်ၸႂ်ၵူဝ်ၸႂ်ႁႄယူႇသေႇသေႇဝႃႈ။ မႃးလႄႈၼႆ ႁဝ်းႁၢင်ႈႁႅၼ်းမိူဝ်း ႁဝ်းတေမိူဝ်းၸူး ၽြႃးပဵၼ်ၸဝ်ႈမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈၵေႃးတမၼႆႉ မႃးယူႇဝႆႉတီႈသူၼ်ၶႃႇၽေးႁဝ်းဢေႃႈ ၼႆဝႃႈ။ ပေႃးဝႃႈၸဝ်ႈႁဝ်းၶႂ်ႈထူပ်းၼႆၵေႃႈ ၶႃႇၽေးတေၸူၼ်းမိူဝ်းၼႆ။ ပေႃးဝႃႈပႆမိူဝ်းၵေႃႈ ယင်းပႆႇယုမ်ႇတိူဝ်ႉဝႃႈ ဢႃးလူဝ်း မၼ်းတေဢဝ်ၵဝ်မႃးႁႅမ်ပႅတ်ႈယဝ်ႉ ၼႆဝႃႈ။ မဵဝ်းၶုၼ်မိူင်းဢၼ်ဝႃႈၼၼ်ႉ သမ်ႉၵူဝ်ပိူၼ်ႈႁႅမ်မၼ်းၼင်ႇၵဝ်ႇ။ ၸဝ်ႈရႁၢၼ်းတႃႇၶဝ်ၼႆႉ မီးပဵၼ်ဢၢၼ်ႇႁူဝ်ႁဵင်ဝႃႈ ယူႇတီႈၼၼ်ႈၼႆႉ ပိူၼ်ႈတၵ်ႉသဵင်ႁေၵေႃႈဝႃႈ ၵၢင်ၶိုၼ်းၵေႃႈယဵၼ်သီႇဝႆႉဝႃႈ။ ၵေႃႈလႆႈႁၼ်ငဝ်းလႅင်းၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃးတမ ဝႃႈပဵၼ်သူလႂ်ၼႃႇ ယူႇၼႂ်းၵၢင်ၵႄႈပိူၼ်ႈၼၼ်ႉၼႃႇ ဢၼ်မီးငဝ်းႁိူဝ်ႈယူႇတၢင်းလင်ၼၼ်ႉၼႃႇ ၼၼ်ႉၼႃႇ ပဵၼ်ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ။ ပေႃးပဵၼ်ၼၼ်ၵေႃႈ ၵၢၼ်ၶဝ်ႈၵႂႃႇဝႆႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈႁေႃးတြႃးပၼ်မၼ်းၼႆႉၵေႃႈ ဢဝ်မၼ်းၵတ်းၸႂ်ၵတ်းယဵၼ်ၵႂႃႇ။ သင်ဝႃႈမၼ်းလႆႈႁႅမ်ပေႃႈမၼ်းတၢႆၼႆ မၼ်းတေတူၵ်းပဵၼ်ဢရိယႃႇသေႃးတႃႇပၼ်ႇ ယင်းတေလႆႈတြႃး မၵ်ႉတြႃး ၽူဝ်ႇတြႃး ၼင်ႇၵဝ်ႇဢႃႇ ဢၸႃႇတသၢတ်ႈၼၼ်ႉ။ ဝၢႆးသေၼၼ်ႉမႃးၼႆၵေႃႈ ၽြႃးပဵၼ်ၸဝ်ႈႁဝ်းယုၵ်ႉယွင်ႈပၼ်ဝႃႈ ဢၸႃႇတသၢတ်ႈၼၼ်ႉ ပဵၼ်ၵေႃႉဢၼ်ယုမ်ႇယမ်သတ်ႉထႃႇ လိူဝ်ပိူၼ်ႈၼႂ်းဢုပႃႇသၵ်ႉ ဢုပႃႇသိၵႃႇတင်းသဵင်ႈၼႆႉ ဢၼ်ယုမ်ႇယမ်လိူဝ်ၽြႃးၼႆႉ မီးဢၸႃႇတသၢတ်ႈၵူၺ်းဝႃႈ။ ပေႃးဢဝ်ၼႂ်းဢုပႃႇသၵ်ႉဝႃႈၼၼ်ႉ ၵေႃႈပိူဝ်ႈမၼ်းယုမ်ႇယမ်လိူဝ်သေၼၼ်ႉ ဝၢႆးသေၼၼ်ႉမႃးၼႆၵေႃႈ ဝၢႆးၽြႃးပဵၼ်ၸဝ်ႈႁဝ်းဢဝ်ပရိၼိပ်ႉပၢၼ်ႇၵႂႃႇ မၼ်းၸင်ႇတေမႃးႁဵတ်းပထမသင်ႇၵယၼထမ်းၼၼ်ႉ မၼ်းပဵၼ်ၸဝ်ႈတၵႃႇ ပုၼ်ႈတႃႇသင်ႇၶႃႇရႁၢၼ်းၶဝ် 500 တႃႇတေႁဵတ်းပၢင်ၵုမ် တႃႇတေႁဵတ်း ပထမသင်ႇၵယၼထမ်းၼႆႉ ၵပ်းၵၢႆႇလူၺ်ႈၶေႃႈသင်ႇၵႂၢမ်းသွၼ်ၶွင်မုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢဝ်တင်ႈတႄႇဢၽိထမ်ႇမႃႇ 42,000 သုတ်ႉတၼ်ႇတႃႇ 21,000 ဝိၼႆး 21,000 ထမ်းတင်းသဵင်ႈၼႆႉ မီးယူႇ 84,000 ၼၼ်ႉ ပိူၼ်ႈႁွင်ႉဝႃႈ ပထမသင်ႇၵယၼထမ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ဝၢႆးၼၼ်ႉမႃးၵေႃႈ သမ်ႉၸွႆႈ ၵူၺ်းၵႃႈ မၼ်းသေလၢႆတီႈဝႃႈ မၼ်းလႆႈဢဝ်ပေႃႈမၼ်းတၢႆၼၼ်ႉၼႃႇ။ ပေႃးဢမ်ႇဢဝ်ပေႃႈမၼ်းတၢႆ မၼ်းတေလႆႈပဵၼ်ဢရိယႃႇ လႆႈမၵ်ႉလႆႈၽူဝ်ႇ ပဵၼ်ရႁၢၼ်းတႃႇၵေႃႉၼိုင်ႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းဢမ်ႇႁဵတ်းလႆႈ ႁဵတ်းတြႃးၵေႃႈ မၼ်းဢမ်ႇၶိုၼ်ႈလႄႈ ၵွပ်ႈပိူဝ်ႈဢဝ်ပေႃႈတၢႆယဝ်ႉလူး။ ဢၼ်ၼၼ်ႉလႄႈ ၵမ်ႇႁႃႈပိူင်ဝႃႈၼၼ်ႉ ႁဵတ်းႁႂ်ႈၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ မိူၼ်ၼင်ႇတေႇဝတတ်ႈ ယႃႉသင်ႇၶႃႇတႅၵ်ႇပဵၼ်သွင်ၸိူဝ်းၼႆႉ ၶႃႈပေႃႈၶႃႈမႄႈၸိူဝ်းၼႆႉ ၶႃႈရႁၢၼ်းတႃႇၸိူဝ်းၼႆႉ ၼႆႉၵေႃႈ ဢပႄႇသီႇၽုမ်ႇမိ လူင်းၵႂႃႇထိုင်တီႈမႁႃႇဢဝိၸိပုၼ်ႉၼႃႇ။ ဢမ်ႇမီးၽႂ်တႃႇတေမႃးၶျွတ်ႈလႆႈဢႃႈ။ လိူဝ်သေတီႈလႆႈပဵၼ်ပၸ်ႉၸေႇၵပုတ်ႉထၸဝ်ႈၼိုင်ႈ တႃႇတေပဵၼ်မႁႃႇသႃႇဝၵ ဢၵ်ႉၵရသႃႇဝၵ ပၵတိသႃႇဝၵလႄႈသင် ပဵၼ်ၽြႃးပဵၼ်ၸဝ်ႈပဵၼ်သင်ၼႆႉ ဢမ်ႇပဵၼ်လႆႈဝႃႈ။ လိူဝ်သေပဵၼ်ပၸ်ႉၸေႇၵပုတ်ႉထၵူၺ်းဝႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ ဢသေႇဝၼႃႇၸၼႆႉ ၵွပ်ႈပိူဝ်ႈႁဵတ်းၵေႃႉၵူၼ်းမိူၵ်ႈၵူၼ်းဢမ်ႇလီၼၼ်ႉ ၵေႃႈပဵၼ်ၵူၼ်းဢမ်ႇလီပႅတ်ႈ။ ၵိူတ်ႇတႄႉၵိူတ်ႇတီႈလီယူႇ သမ်ႉၵႂႃႇႁဵတ်းၺႃးသြႃႇဢမ်ႇလီၼၼ်ႉၼႃႇ။ ၵေႃႈၸူၼ်းၵၼ်ပၵ်းၶိတ်းတူၵ်းၵႂႃႇ မေႃႇၼႃးလၢႆးၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းၶႂ်ႈပဵၼ်သင်ၵေႃႈ ႁဝ်းလူဝ်ႇႁဵတ်းၵေႃႉၵူၼ်းမဵဝ်းၼၼ်ႉဝႃႈ ႁဝ်းလိူၵ်ႈၵိူတ်ႇလႆႈဝႃႈ ႁဝ်းလိူၵ်ႈတႃႇတေပဵၼ်လႆႈဝႃႈ။ ဢၼ်ႁဝ်းမႃးၵိူတ်ႇၼႆႉ ႁဝ်းဢမ်ႇလိူၵ်ႈၵိူတ်ႇလႆႈဝႃႈ။ တၢင်းလင် ဢၵျွင်းဝၼ်းလင် ႁဝ်းႁဵတ်းသင်မႃး ႁဝ်းဢမ်ႇႁူႉၼႃႇ။ ႁဝ်းမႃးၵိူတ်ႇယူႇမိူဝ်ႈလဵဝ်ၼႆႉ ႁဝ်းဢမ်ႇလိူၵ်ႈလႆႈလူး။ ပေႃးၵူၼ်းႁဝ်းလိူၵ်ႈလႆႈ မၼ်းၵေႃႈၵိူတ်ႇတီႈဝၢၼ်ႈမိူင်းၶိုၼ်ႈယႂ်ႇ ၵေႃႈၵိူတ်ႇတီႈပေႃႈလီမႄႈလီ ၵေႃႈၵိူတ်ႇတီႈဢၼ်ပိူၼ်ႈမၢၵ်ႈမီးလီပဵၼ်ယဝ်ႉ။ မၼ်းမႃးၵိူတ်ႇတီႈႁုၵ်ႉတီႈယၢပ်ႇသင်ဢႃႈ။ ၵေႃႉလႂ်ၵေႃႈ ၵေႃႈၵိူတ်ႇတီႈလီတီႈမျၢတ်ႈမူတ်းဢႃႈ။ ၵွပ်ႈပိူဝ်ႈမၼ်းလိူၵ်ႈၵိူတ်ႇလႆႈဢႃႈ။ ၵူၺ်းၵႃႈ တၢၼ်ႇႁဝ်းတေလိူၵ်ႈပဵၼ်ၼႆႉ လိူၵ်ႈလႆႈၼႃႇ။ မိူဝ်ႈလဵဝ်ၼႆႉ ႁဝ်းၶႂ်ႈပဵၼ်သင် ႁဝ်းလူဝ်ႇလိူၵ်ႈဢဝ်ၼၼ်ႉၼႃႇ။ ႁဝ်းၶႂ်ႈပဵၼ် တေဢမ်ႇၶႂ်ႈ တေၶႂ်ႈတုၵ်ႉၶတိတိၶၵေႃႈ မီးတီႈႁဝ်းဢႃႈ။ တေၶႂ်ႈၵိူတ်ႇတၢႆတိတိၵေႃႈ မီးတီႈႁဝ်းဢႃႈ။ ၼင်ႇႁိုဝ်လႄႈ တေပူၼ်ႉလွင်ႈတၢင်းတုၵ်ႉၶ တေဢမ်ႇလႆႈၵိူတ်ႇလႆႈတၢႆၼၼ်ႉၵေႃႈ မီးတီႈႁဝ်းၼင်ႇၵဝ်ႇ။ ၼႆႉ သဵၼ်ႈတၢင်းမိူဝ်ႈလဵဝ်ၼၼ်ႉ မၼ်းမီးယူႇႁႃႈသဵၼ်ႈၼႃႇ။ ႁဝ်းတေယၢင်ႈသဵၼ်ႈလႂ် ၼႂ်းတၢင်းလိူၼ်ႈၶဝ်ႈသူႇၼိပ်ႉပၢၼ်ႇ တီႈပေႃႈဢုၼ်ႇထီးၶဵၼ်ဝႆႉၼႂ်းပပ်ႉ တၢင်းလိူၼ်ႈၶဝ်ႈၼိပ်ႉပၢၼ်ႇၼၼ်ႉ။ ပေႃးႁဵတ်းလွင်ႈတၢင်းဢၵုသူဝ်ႇ လွင်ႈတၢင်းတုၸရိူၵ်ႈ လွင်ႈဢၼ်ဢမ်ႇလီၼၼ်ႉၼႆၵေႃႈ ဢွၼ်ႁဝ်းလူင်းတၢင်းတႂ်ႈၼၼ်ႉၼႃႇ။ ပေႃးႁဵတ်းၽိတ်းသိၼ်ၽိတ်းထမ်းၵေႃႈ ပေႃးႁဝ်းၶႂ်ႈပဵၼ်ၵူၼ်းၶိုၼ်းၼႆၵေႃႈ ႁဝ်းလူဝ်ႇလႆႈမီးသိၼ်သီႇလႁႃႈသဵၼ်ႈ ႁႂ်ႈမၼ်ႈၵိုမ်း။ ပေႃးႁဝ်းၶႂ်ႈပဵၼ်ၽီၼႆၵေႃႈ ႁဝ်းမီးသိၼ်သီႇလ ႁဝ်းတေလႆႈမီးလွင်ႈတၢင်းၸႃႇၵ တေလႆႈမီးလွင်ႈတၢင်း မဵတ်ႉတႃႇ ၵရုၼႃႇ မုတိတႃႇ ႁူမ်ၸူမ်းၸွမ်းပိူၼ်ႈ လူဝ်ႇမေႃၸွႆႈလိူဝ်ၸွႆႈထႅမ်ပိူၼ်ႈ ၼင်ႇဢၼ်ၵၢင်ၸႂ် ၼင်ႇဢၼ်ႁႅင်းတူဝ်ၸဝ်ႈၵဝ်ႇမီးၼၼ်ႉ ၼႆႉၵေႃႈ ၸင်ႇဢွတ်ႇႁဝ်းႁွတ်ႈထိုင်မိူင်းၽီ။ ပေႃးၶႂ်ႈပဵၼ်သၢင်လူႇပႃး လူႇပႃးၼႆၵေႃႈ တေလႆႈႁဵတ်းသမထၼႃႇ သမထ 40 ၼႃႇ တေလႆႈႁဵတ်းဢၼ်ၼၼ်ႉ။ ပေႃးၶႂ်ႈပူၼ်ႉလွင်ႈတၢင်းတုၵ်ႉၶ ၼႂ်းသင်ႇသႃႇရဝတ်ႉ တုၵ်ႉၶၶၢၼ်ၸႂ် ႁွင်ႉဝႃႈ သဵၼ်ႈတၢင်းၼိပ်ႉပၢၼ်ႇၼၼ်ႉၼႆၵေႃႈ တေလႆႈဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢွၼ်ႁူဝ် မိူၼ်ၼင်ႇႁဝ်းမႃးႁဵတ်းၵၼ်မိူဝ်ႈလဵဝ်ၼႆႉ လွင်ႈတၢင်းဝိပသ်သၼႃႇၺၢၼ်ႇ ၵွပ်ႈပိူဝ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မၼ်းတေၶႃႈသတ်းတတ်းပဵၼ်ဢၵုသူဝ်ႇတင်းသဵင်ႈ။ လွင်ႈတၢင်းတုၸရိူၵ်ႈ မၼေႃးတုၸရိူၵ်ႈ ဝၸီႇတုၸရိူၵ်ႈ ၵႃႇယတုၸရိူၵ်ႈ လွင်ႈဢၼ်ဢမ်ႇလီ လွင်ႈဢၵုသူဝ်ႇတင်းမူတ်းတင်းသဵင်ႈ လွင်ႈၸႂ်ဝူၼ်ႉဢမ်ႇလီ လွင်ႈသူပ်းလၢတ်ႈဢမ်ႇလီ လွင်ႈတူဝ်ႁဵတ်းဢမ်ႇလီၼၼ်ႉ မၼ်းတေၽႃႈဝၢင်းပႅတ်ႈ။ ဢၼ်တႃႇမၼ်းတေၽႃႈဝၢင်းပႅတ်ႈၼၼ်ႉၼႆၵေႃႈ မၼ်းတေဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၵွပ်ႈပိူဝ်ႈဢွၼ်ႁူဝ်ၶဝ်ႁဵတ်းယူႇၸိူင်ႉၼၼ် မၼ်းပဵၼ်ဢတ်ႉတတိတ်ႉထိ ဢွၼ်ႁူဝ် ၵွပ်ႈပိူဝ်ႈပဵၼ်ဢတ်ႉတ လေႃးၽ ဢွၼ်ႁူဝ်ႁဵတ်းပဵၼ်။ ၼင်ႇလႄႈ ဢတ်ႉတတိတ်ႉထိလႄႈ လေႃးၽ မေႃးႁ မၼ်းတေတူၵ်းမူတ်းသုတ်းသဵင်ႈၵႂႃႇလႆႈၼၼ်ႉၼႆ မႃႇၼ မၼ်းတေမူတ်းသုတ်းသဵင်ႈၵႂႃႇလႆႈၼၼ်ႉၼႆၵေႃႈ တေဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇတိတ်ႉထိ ႁၼ်ဢၼ်မၢၼ်ႇမႅၼ်ႈသိုဝ်ႈသႂ် သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်မၢၼ်ႇမႅၼ်ႈသိုဝ်ႈသႂ်။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်း ၸိၵ်းၸွမ် ပဵၼ်သဵၼ်ႈတၢင်းသိုဝ်ႈသိုဝ်ႈ ပဵၼ်သဵၼ်ႈတၢင်းဢၼ်ၼိုင်ႈဢၼ်လဵဝ်။ တႃႇတေတတ်းပႅတ်ႈ ဢတ်ႉတတိတ်ႉထိၼၼ်ႉၵေႃႈ တေလႆႈဢဝ်လွင်ႈတၢင်းဢၼ်ႁၼ်လႄႈ လွင်ႈတၢင်းဝူၼ်ႉၼၼ်ႉ ႁၼ်ဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉယူႇႁိုဝ် တီႈဢၼ်ႁဝ်းသွၼ်ၵၼ်ၵူႈဝၼ်းၼႆႉ။ ႁႂ်ႈႁဝ်းႁတ်းၸုၼ်ႉတူဝ် မၼ်းဢမ်ႇၸႂ်ႈတူဝ်ႁဝ်း၊ ႁႂ်ႈႁတ်းၸုၼ်ႉၸႂ် မၼ်းဢမ်ႇၸႂ်ႈၸႂ်ႁဝ်း၊ ႁႂ်ႈႁဝ်းႁတ်းၸုၼ်ႉၸဵပ်း မၼ်းဢမ်ႇၸႂ်ႈၸဵပ်းႁဝ်းၼႆႉ မၼ်းပဵၼ်ဢၼတ်ႉတ။ ဢၼ်ၼႆႉပဵၼ်သဵၼ်ႈတၢင်း တႃႇတေလပ်ႉဢၵုသူဝ်ႇ တင်းမူတ်းတင်းသဵင်ႈလႆႈ။ လိူဝ်သေၼၼ်ႉ ႁဝ်းမီးတႃႇၼၼမ်ၵႃႈႁိုဝ် သီႇလၼမ်ၵႃႈႁိုဝ်ၵေႃႈယဝ်ႉ သမထိ သမထၼမ်ၵႃႈႁိုဝ်ၵေႃႈ တႃႇမၼ်းတေလပ်ႉတုၵ်ႉၶလႆႈ မၼ်းၼႆႉ ဢမ်ႇပဵၼ်လႆႈ။ ပေႃးဢမ်ႇဢဝ်လွင်ႈတၢင်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ သမ်ႇမႃႇသင်ႇၵပ်ႉပ ဝူၼ်ႉဝၢင်းပဵၼ်ဢၼတ်ႉတ။ ပေႃးမၼ်းႁိုဝ်ၼိုင် ႁိုဝ်ၽိုၼ်ႉ ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်လၢႆႈ ႁိုဝ်ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်းၼႆၵေႃႈ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၵေႃႈ ဢတ်ႉတတိတ်ႉထိၼႆႉ မၼ်းတေတူၵ်း။ ပေႃးဢတ်ႉတတိတ်ႉထိတူၵ်းၵႂႃႇယဝ်ႉၼႆ ဢၵုသူဝ်ႇတင်းမူတ်းတင်းသဵင်ႈၼႆႉ မၼ်းသုတ်းၵႂႃႇၵေႃႈမီး၊ မၼ်းသဵင်ႈၵႂႃႇဢႃႈ။ လိူဝ်သေဝိပၢၵ်ႇ လိူဝ်သေၵမ် တၢင်းလင်ႁဝ်းလႆႈႁဵတ်းဝႆႉၵေႃႈ တေလႆႈၶၢမ်ႇၼႂ်းၽဝၸၢတ်ႈၼႆႉ မၼ်းသုတ်းၵႂႃႇ။ ထိုင်တီႈၽဝၸၢတ်ႈၼႃႈမႃးၵေႃႈ ဢမ်ႇလႆႈမႃးႁပ်ႉ ဢမ်ႇလႆႈမႃးၸႃႇ ဢမ်ႇလႆႈမႃးၶၢမ်ႇဢႃႈ။ လွင်ႈတၢင်းဢၵုသူဝ်ႇတင်းသဵင်ႈၼႆႉ ႁဝ်းႁဵတ်းသင်ဝႆႉၵေႃႈ ဢမ်ႇလႆႈၶၢမ်ႇဢဝ်ဢႃႈ၊ မၼ်းပူၼ်ႉယဝ်ႉ။ ပေႃးဢမ်ႇပဵၼ်ၼၼ်ၼႆ ၼိုင်ႈၸၢတ်ႈ ၼႂ်းပၢၵ်ႇၸၢတ်ႈ ႁဵင်ၸၢတ်ႈ မိုၼ်ႇၸၢတ်ႈ သႅၼ်ၸၢတ်ႈ လၢၼ်ႉလၢၼ်ႉၸၢတ်ႈၼႆႉ ႁဝ်းတိုၼ်းမီးဢႃႈ ဢၼ်ႁဝ်းႁဵတ်းဢမ်ႇလီဝႆႉ။ လွင်ႈတၢင်းဢၵုသူဝ်ႇတင်းသဵင်ႈၼၼ်ႉ ၼမ်ၵေႃႈၵႄႇ ႁဝ်းတေဢမ်ႇလွတ်ႈဢမ်ႇဝႄႈလႆႈၼင်ႇၵဝ်ႇ။ ၵူၺ်းၵႃႈ ပေႃးႁဝ်းဢဝ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းမူတ်းသုတ်းသဵင်ႈၵႂႃႇယဝ်ႉၼႆ ဢၵုသူဝ်ႇတင်းသဵင်ႈၼၼ်ႉ ၵၢမ်ႇလမ်ဢၼ်ဝႃႈၼၼ်ႉ ၵၢမ်ႇလမ်မၼ်းပဵၼ်ၵၢမ်ႇလီၼႃႇ ပဵၼ်ၵၢမ်ႇဢၵုသူဝ်ႇၼႃႇ။ မၼ်းၸင်ႇမႃးၼီႈၸၢၵ်ႈႁဝ်း ၸင်ႇမႃးယႃႉမႃးၵဝ်းႁဝ်း ၸင်ႇႁႂ်ႈႁဝ်းမႃးပဵၼ်တႂ်ႈပဵၼ်ၼိူဝ် ၸိူင်ႉၼႆ မၼ်းတေမူတ်းသုတ်းသဵင်ႈၵႂႃႇ။ လိူဝ်သေတေလႆႈၵႂႃႇၸၢမ်ႇ ၵုသူဝ်ႇလီ ၵၢမ်ႇလီၵၼ်ၼႃႇ။ ၵၢမ်ႇဢၼ်ဢမ်ႇလီၼႆႉ ဢမ်ႇလႆႈၶၢမ်ႇဢႃႈ။ သင်ဝႃႈတၢႆၵႂႃႇၵေႃႈ လႆႈၵႂႃႇၸၢမ်ႇၵူၺ်းဢႃႈ။ ဢၵုသူဝ်ႇၵၢမ်ႇၼႆႉ မၼ်းသဵင်ႈပႅတ်ႈ။ ၼၼ်ႉၵေႃႈ ပေႃးၶတ်းၸႂ်ႁဵတ်းၵႂႃႇတိၵ်းတိၵ်းၼႆႉ ပေႃးမၼ်းၸုႁူမ်တူမ်မႃး ၼႂ်းဢၼုလေႃးမၺၢၼ်ႇ ပိူၼ်ႈႁွင်ႉဝႃႈ ၼႂ်းမၵ်ႉသီႇမၵ်ႉၼႆႉ မၼ်းၵိူတ်ႇမႃးၼႆႉ သေႃးတႃႇပတ်ႉတိမၵ်ႉ သၵတႃႇၵႃႇမိမၵ်ႉ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ၼႆႉႁွင်ႉဝႃႈ ပေႃးမၼ်းဢွၵ်ႇမႃး ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ၽူဝ်ႇဢၼ်ဝႃႈၼၼ်ႉ မၼ်းၵေႃႈတေၵိူတ်ႇၶိုၼ်ႈပဵၼ်မႃးၼႆႉ ပိူၼ်ႈႁွင်ႉဝႃႈ သေႃးတႃႇပတ်ႉတိၽူဝ်ႇ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိၽူဝ်ႇ ဢရႁတ်ႉတၽူဝ်ႇၼၼ်ႉ ၼႂ်းမၵ်ႉသီႇမၵ်ႉ ၽူဝ်ႇသီႇမူဝ်ႇ ၽူဝ်ႇၼၼ်ႉ ပေႃးႁဝ်းႁဵတ်းၶတ်းၸႂ်ၵႂႃႇတိၵ်းတိၵ်းၼႆႉ မၼ်းတေႁွတ်ႈ ထိုင်တီႈႁွတ်ႈယွတ်ႈတီႈပၢႆၼၼ်ႉၼႃႇ။ ၵူၺ်းၵႃႈ တီႈသုင်သုတ်းမၼ်းတႄႉ ႁဝ်းလူဝ်ႇဢဝ်ဢၵုသူဝ်ႇတင်းမူတ်းတင်းသဵင်ႈၼၼ်ႉၼႃႇ လူဝ်ႇပိၵ်ႉဢပႄႇသီႇၽုမ်ႇမိလႆႈ ဢၼ်ၼၼ်ႉပဵၼ်ပိူင်လူင်မၼ်း။ ပေႃးႁဝ်းပိၵ်ႉလႆႈၼႆၵေႃႈ ပဵၼ်ၵေႃႉဢၼ်မၼ်ႈၵိုမ်းတေႃႇၼိပ်ႉပၢၼ်ႇ မၢၼ်ႇမၢၼ်ႇ ၼိုင်ႈ ၸဵတ်းၸၢတ်ႈလႄႈသင် ၶတ်းၸႂ်ၵႂႃႇထႅင်ႈၵေႃႈ သၢမ်ၸၢတ်ႈလႄႈသင် ၶတ်းၸႂ်ၵႂႃႇတႄႉတႄႉၵေႃႈ ထႅင်ႈၼိုင်ႈၸၢတ်ႈလႄႈသင် ၶတ်းၸႂ်ထိုင်တီႈသုတ်းၼႆၵေႃႈ ဢမ်ႇမီးဢႃႈ တႃႇတေၵိူတ်ႇတေတၢႆထႅင်ႈ။ မၼ်းတိုၼ်းလႆႈၼိပ်ႉပၢၼ်ႇ လိပ်းလိပ်းၵမ်းလဵဝ် ၼႂ်းၽဝၸၢတ်ႈပၢၼ်ၼႆႉ တီႈပိူၼ်ႈပဵၼ်ဢရႁတ်ႉတၽူဝ်ႇၵၼ်ၼၼ်ႉ ၶဝ်ၵေႃႈတေပဵၼ်ၵိလေႇသႃႇၼိရေႃးထ ၶဝ်ၵေႃႈတေပဵၼ်သဢုပတိသေႇသၼိပ်ႉပၢၼ်ႇ ယင်းတိုၵ်ႉမီးၶၼ်ႇထႃႇ ၵူၺ်းၵႃႈၼိပ်ႉပၢၼ်ႇၵေႃႈလႆႈၸၢမ်ႇပူၺ်ယူႇ။ ပေႃးဝႃႈလပ်းၶၼ်ႇထႃႇၵႂႃႇယဝ်ႉၼႆၵေႃႈ ပဵၼ်ဢၼုပတိသေႇသၼိပ်ႉပၢၼ်ႇ ဢမ်ႇမီးၶၼ်ႇထႃႇ လပ်းသုတ်းသဵင်ႈၵႂႃႇၵေႃႈ ပူၼ်ႉတုၵ်ႉၶ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃး ၼင်ႇႁိုဝ်လႄႈ ပေႃးတေထွတ်ႇထွၼ် လွင်ႈတၢင်းဢၵုသူဝ်ႇတင်းမူတ်းတင်းသဵင်ႈ မၼ်းတေၵႄႈလႆႈ ပိူၼ်ႈႁွင်ႉဝႃႈ ၵႄႈၵမ်ၼၼ်ႉၼႃႇ ပေႃးၵႂၢမ်းထႆး ၵွပ်ႈပိူဝ်ႈမီးၵမ်ၼၼ်ႉၼႃႇ ၵေႃႈ ၵမ်ႇမုတမတ္တတိလေႃးၵေႃးၼၼ်ႉၼႃႇ ၵမ်ပဵၼ်ၸိူဝ်ႉပဵၼ်ၽၼ်းၼႃႇ ၵွပ်ႈပိူဝ်ႈဢၵုသူဝ်ႇၵၢမ်ႇ ဢၼ်ႁဝ်းလႆႈႁဵတ်းဝႆႉ ၵွပ်ႈပိူဝ်ႈၵၢမ်ႇႁဝ်းဢမ်ႇလီ ဢၼ်ဝႃႈတႄႉ ဢမ်ႇလႆႈလၢတ်ႈယဝ်ႉဢႃႈ။ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇၼႆၵေႃႈ ဢၵုသူဝ်ႇၵၢမ်ႇ ၵၢမ်ႇဢၼ်ဢမ်ႇလီၼႆႉ မၼ်းၵေႃႈတူၵ်းၵႂႃႇၵမ်းလဵဝ်။ လိူဝ်သေႁဵတ်းၵၢၼ်တြႃးဝိပသ်သၼႃႇၼႆႉ ဢမ်ႇမီးဢၼ်လႂ်ဢႃႈ တႃႇတေဢဝ် ၵၢမ်ႇဢၼ်ဢမ်ႇလီၼၼ်ႉ တူၵ်းပႅတ်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ဢၼ်ႁဝ်းမႃးဝူၼ်ႉထတ်းသၢင် လွင်ႈတၢင်းၵၢၼ်ဝိပသ်သၼႃႇ လွင်ႈတၢင်းႁဝ်းမေႃၸုၼ်ႉ ရုပ်ႈၼၢမ်ႇၶၼ်ႇထႃႇ ဝၢင်းပဵၼ်ဢၼတ်ႉတလႆႈၼၼ်ႉၼႆၵေႃႈ ႁႂ်ႈႁဝ်းဝူၼ်ႉထတ်းသၢင်တူၺ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ် ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ ဢၼ်ႁၼ်ၵေႃႈလီ ဢၼ်ဝူၼ်ႉၵေႃႈလီ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။